မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်တႆးၵေႃႉၶဝ်တင်းသဵင်ႈၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 8 ၶႃႈ 11 လိူၼ် 2019 ၶႃႈ ႁဝ်းၶႃႈမႃးႁူပ်ႉထူပ်းၵၼ် ၼႂ်းလၢႆးၵၢၼ်ၸိၼ်းသႄႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ လၢႆးၵၢၼ်ၸိၼ်းသႄႈ ဢွၵ်ႇၵူႈဝၼ်းၶႃႈၼေႃႈ။ ပေႃးဝႃႈတူဝ်တၼ်းၼႆၵေႃႈ မႃးႁူပ်ႉထူပ်းၵၼ် ၼႂ်းၶၢဝ်းယၢမ်း 8 မူင်းၵၢင်ၶမ်ႈၶႃႈ။ ႁဝ်းၶႃႈတေဢဝ်တၢင်းႁူႉ မႃးတွၼ်ႈပေႃႈမႄႈပီႈၼွင်ႉၶဝ်ၵေႃႈ မိူၼ်ၼင်ႇဝႃႈ မိူဝ်ႈၽုၵ်ႈႁဝ်းထူဝ်ႇလႆႈ မိူဝ်ႈၽုၵ်ႈၼႆႉ သႂ်ႇသိူဝ်ႈသီၸိူင်ႉႁိုဝ် ႁႂ်ႈမီးမႅတ်ႉတႃႇလီ၊ မိူဝ်ႈၽုၵ်ႈသႂ်ႇသိူဝ်ႈသီသင် ႁႂ်ႈၵႃႉၶၢႆလီ၊ မိူဝ်ႈၽုၵ်ႈႁဝ်းၶႃႈၵႂႃႇတၢင်းလႂ်တေမီးလၢပ်ႈ ၼႆႉမၼ်းလူဝ်ႇၸႂ်ႉၵူႈဝၼ်းၵူႈဝၼ်းၶႃႈ။ တီႈၶႃႈႁဝ်းၵႆႉၵႆႉလၢတ်ႈတူၵ်း ၶိူဝ်းၶိူဝ်းယႂ်ႇယႂ်ႇ ဢၼ်တီႈၶႃႈႁဝ်းလၢတ်ႈသမ်ႉသမ်ႉ ၶိူဝ်းၶိူဝ်းယႂ်ႇယႂ်ႇၼႆႉၵေႃႈ ပိူဝ်ႈပဵၼ်ၽွၼ်းလီၼႃႇ။ ႁဝ်းၶႃႈလူဝ်ႇလႆႈႁူႉဝႆႉဝႃႈ ႁဝ်းၶႃႈယူႇၵူႈဝၼ်းၵူႈဝၼ်းၼႆႉ ႁဝ်းၶႃႈလူဝ်ႇမီးလွင်ႈလီတူဝ်တွၼ်း ၵူႈဝၼ်းၵူႈဝၼ်းၶႃႈ ပေႃႈမႄႈပီႈၼွင်ႉၶဝ်။ ဢမ်ႇၸႂ်ႈဝႃႈ ပေႃးပဵၼ်သိူဝ်ႈသႂ်ႇလႆႈၵူႈမဵဝ်းၼႃႇ မၼ်းၵေႃႈဢမ်ႇမႅၼ်ႈၶႃႈ။ ပေႃးဝႃႈႁဝ်းသႂ်ႇၸွမ်းႁႂ်ႈမၼ်းမႅၼ်ႈထၢတ်ႈမၼ်း ပေႃးၼႆၵေႃႈ ၵမ်ႉၵၼ်ထွၵ်ႈၵၼ်ၶႃႈၼေႃႈ၊ မၼ်းတေၵမ်ႉၵၼ်ထွၵ်ႈၵၼ်။ ပေႃးဝႃႈၵမ်ႉၵၼ်ထွၵ်ႈၵၼ်ၼႆ မိူၼ်ႁိုဝ်ၼႆ ပေႃႈမႄႈပီႈၼွင်ႉၶဝ် ၸဵၼ်းၸႃးတူၺ်း မိူၼ်ၼင်ႇဝႃႈ ၶိူဝ်း ဢၼ်တီႈၵမ်ႉၵၼ်ထွၵ်ႈၵၼ် မၼ်းပဵၼ်ၼင်ႇဝႃႈ ထၢတ်ႈမႆႉ တင်းထၢတ်ႈၶမ်း ထၢတ်ႈလိၼ် တင်းထၢတ်ႈၼမ်ႉ မၼ်းမႅၼ်ႈၵၼ်ၶႃႈၼႃႇၼေႃႈ။ ပေႃးမႅၼ်ႈၵၼ်ၼႆၵေႃႈ တေၸွႆႈႁႂ်ႈ ႁၢင်ႈလီလိူဝ်ၵဝ်ႇ ၶႅမ်ႉလိူဝ်ၵဝ်ႇ။ မိူၼ်ၼင်ႇႁဝ်းၽုၵ်ႇတူၼ်ႈမွၵ်ႇလဵၵ်ႉလဵၵ်ႉၼၼ်ႉၼႃႇ ႁဝ်းဢဝ်ၼမ်ႉၵႂႃႇႁူတ်းၵူႈဝၼ်းၵူႈဝၼ်း တူၼ်ႈမွၵ်ႇၼၼ်ႉၵေႃႈ တေၶဵဝ်ၸဵဝ်းယိဝ်းႁေ ယႂ်ႇမႃးဝႆး သမ်ႉပေႃးမီးမွၵ်ႇမီးမၢၵ်ႇပၼ်ႁဝ်းလႆႈၵိၼ် ၸိူင်ႉၼၼ်ၶႃႈ။ ပုင်ႇၸၢမ်ၵေႃႈမိူၼ်ၼၼ်။ ႁဝ်းၶႃႈပဵၼ်ၵူၼ်းၼႆၵေႃႈ ပေႃးႁဝ်းၶႃႈၶတ်းၸႂ် မႄးတူဝ်မႄးၸႂ်ႁဝ်းၶႃႈ ၵူႈဝၼ်းၵူႈဝၼ်းၼႆၵေႃႈ ႁဝ်းၶႃႈတေယူႇလီၵိၼ်ဝၢၼ် မီးထၢတ်ႈၸႂ်ၵႅၼ်ႇၶႅင် မီးပၢႆးၸႂ်ၵႅၼ်ႇၶႅင် မီးႁႅင်းၸႂ်ၵႅၼ်ႇၶႅင်ၶႃႈ။ ႁဝ်းၶႃႈတေသႂ်ႇသိူဝ်ႈၸိူင်ႉႁိုဝ်မိူဝ်ႈၼႆႉ ႁႂ်ႈပၢႆးယူႇလီႁဝ်းလီ ႁႂ်ႈထၢတ်ႈၸႂ်ႁဝ်းၵႅၼ်ႇၶႅင်။ ႁဝ်းတေသႂ်ႇသိူဝ်ႈသီသင်ၶႃႈမိူဝ်ႈၼႆႉ ႁႂ်ႈမီးလၢပ်ႈ ႁႂ်ႈၵႃႉၶၢႆလီ။ ႁဝ်းၶႃႈတေၵႂႃႇတၢင်းလႂ် ႁႂ်ႈမီးလၢပ်ႈ ဝၼ်းမိူဝ်ႈၼႆႉ ႁႂ်ႈၵႃႉၶၢႆ မီးၼမ်ႉမျၢတ်ႈၼမ်ႉတူဝ် ၼမ်ႉမျၢတ်ႈၼမ်ႉတွၼ်း။ ႁဝ်းၶႃႈတေႁဵတ်းသင်ၶႃႈ ႁဝ်းၶႃႈတေႁဵတ်းသင်ၶႃႈ ဝၼ်းမိူဝ်ႈၽုၵ်ႈၼႆႉ ထုၵ်ႇလီၵေႃႇၸႃႉပထမ တေႁဵတ်းဢီႈသင်ၶႃႈ ႁႂ်ႈပဵၼ်မင်ႇၵလႃႇလီ ႁႂ်ႈပဵၼ်ၽွၼ်းလီ ပုၼ်ႈတႃႇတူဝ်ႁဝ်းၶႃႈ ၸိူဝ်းၼႆႉ။ ဢၼ်ၼႆႉ ႁဝ်းၶႃႈတေမႃးထၢမ်ၸိၼ်းသႄႈ ၵူႈဝၼ်းၵူႈဝၼ်း။ ႁဝ်းၶႃႈတေထၢမ်ဝႃႈ မိူဝ်ႈၽုၵ်ႈၼႆႉ ဝၼ်း ၵူၼ်းၵိူတ်ႇပီသိူဝ် ၵူၼ်းၵိူတ်ႇပီလိင်း ပီၵႆႇ ပီၸၢင်ႉ ပီငူး ပီလႂ်တင်းပီလႂ်ၶႃႈ ဢၼ်ဢမ်ႇမႅၼ်ႈၵၼ် လႆႈဝႆႉသတိ ၸိူဝ်းၼၼ်ႉၵေႃႈပႃး။ ယဝ်ႉၵေႃႈ တေထၢမ်ပႃးဝႃႈ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင် ၸိူဝ်းၼႆႉၶႃႈၼေႃႈ။ လႆႈဝႃႈမီးလၢႆလွင်ႈလၢႆမဵဝ်းၶႃႈ။ ၼိုင်ႈဝၼ်းၵေႃႈမီး 10 မဵဝ်း။ ဢၼ်ဢမ်ႇထုၵ်ႇလီႁဵတ်းသမ်ႉ မီးသင်ၶႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉၵေႃႈ ႁဝ်းၶႃႈထၢမ် ပုၼ်ႈတႃႇမႄႈၵူၼ်းႁဝ်းၶႃႈ တိုၵ်ႉမၢၼ်းတိုၵ်ႉတွင်ႉ ၼင်ႇႁိုဝ်တေ ဢမ်ႇမီးၽေးၼၼ်ႉ ႁဝ်းၶႃႈထၢမ်ပၼ် ပုၼ်ႈတႃႇမႄႈမၢၼ်းၶဝ်ၵေႃႈ ဝၼ်းၶေႃႈဝၼ်းၶေႃႈ ၵူႈဝၼ်းၶႃႈ။ ၼႆၶႃႈ လၢႆးၵၢၼ်ၸိၼ်းသႄႈၶႃႈၼေႃႈ တီႈႁဝ်းၶႃႈၶတ်းၸႂ်သေလႄႈ ဢွၵ်ႇမႃးလၢတ်ႈ ပေႃႈမႄႈပီႈၼွင်ႉၶဝ် ႁႂ်ႈၸိူဝ်းဢၼ်လႆႈထွမ်ႇလႆႈငိၼ်း ဢဝ်ၵႂႃႇၸႂ်ႉတိုဝ်းပဵၼ်ၽွၼ်းလီၼၼ်ႉၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ပေႃးဝႃႈထွမ်ႇလၢႆးၵၢၼ်ၸိၼ်းသႄႈယဝ်ႉ ၼႂ်း 10 ၶေႃႈယဝ်ႉၼႆ ႁဝ်းၶႃႈတေယွၼ်းထၢမ်လွင်ႈတၢင်းႁူႉတၢင်းႁၼ် တီႈၸိၼ်းသႄႈ ၼိုင်ႈဝၼ်းၼႆႉ တေမီးယူႇၼိုင်ႈလွင်ႈ ၼိုင်ႈလွင်ႈၶႃႈ ၼိုင်ႈလွင်ႈတၢင်းၶႃႈၼေႃႈ။ ၼႆႉၵေႃႈ ပႂ်ႉထွမ်ႇပႂ်ႉငိၼ်းတူၺ်းၶႃႈ မိူဝ်ႈၼႆႉတေပဵၼ်လွင်ႈတၢင်းၸိူင်ႉႁိုဝ်ၼႆၶႃႈၼေႃႈ။ ပေႃးယဝ်ႉ ဢၼ်ႁဝ်းၶႃႈထၢမ်လွင်ႈတၢင်းႁူႉၼိုင်ႈၶေႃႈ လိူဝ်သေၼၼ်ႉ သိုပ်ႇၵႂႃႇတၢင်းၼႃႈၼႆ သင်ဝႃႈမီးပေႃႈမႄႈပီႈၼွင်ႉၶဝ် ထၢမ်တူၺ်းဝႃႈ မၢႆၽူင်းၶႃႈၸွင်ႇလီ မၢႆၽူင်းၶႃႈၸွင်ႇမီးငိုၼ်း မၢႆၽူင်းၶႃႈၸွင်ႇလွတ်ႈၽေး မၢႆၽူင်းၶႃႈၸွင်ႇမီးပၺ်ႇၺႃႇ ၸိူဝ်းၼႆႉၵေႃႈ ထၢမ်ၶဝ်ႈမႃးၼႃႇ။ ပေႃးဝႃႈထၢမ်ၶဝ်ႈမႃး ၶႃႈၵေႃႈတေလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ဝႃႈ ဢၼ်ၼႆႉလီၶႃႈ ဢၼ်ၼႆႉဢမ်ႇလီၶႃႈ ဢၼ်ၼႆႉလီၶႃႈ ဢၼ်ၼႆႉဢမ်ႇလီၶႃႈ ဢၼ်လႂ်လီၵေႃႈဝႃႈလီ ဢၼ်လႂ်ဢမ်ႇလီၵေႃႈဝႃႈဢမ်ႇလီၼၼ်ႉၼႃႇ ၸွမ်းၼင်ႇၵျၢမ်းမၼ်းမီးမႃးၼေႃႈ။ ဢသင်ၵေႃႈယဝ်ႉ လွင်ႈသင်ၵေႃႈယဝ်ႉ မၼ်းမီးၽိုၼ်ပေႇၽိုၼ်ၵျၢမ်းမၼ်းမႃး တႄႇမိူဝ်ႈမုၼ်းသိုၼ်းၵွၼ်ႇၵၼ်ၼႃႇ။ ႁဵတ်းသင်လႄႈ ၵူၼ်းမိူဝ်ႈၵူႈပွၵ်ႈ ၽူင်းတမ်ႇမီး မိူဝ်ႈၵူႈပွၵ်ႈ ၵူၼ်းတမ်ႇၸႂ်ႉၽူင်း သမ်ႉဢဝ်ၵႃႈလႂ်မႃးႁဵတ်းပဵၼ်ပေႇတၢင်ႇလႃႇၼႆ ပေႃးမီးၵူၼ်းထၢမ်ၸိူင်ႉၼႆၵေႃႈ မိူဝ်ႈၵူႈပွၵ်ႈၼႆႉ ပိူၼ်ႈၸႂ်ႉဝႃႈ မႁႃႇပုတ်ႉတႅင်ႇၶႃႈ ပီႈၼွင်ႉတႆးႁဝ်း။ မႁႃႇပုတ်ႉတႅင်ႇၼႆႉၵေႃႈ တူၺ်းပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ယၢမ်းၵိူတ်ႇ။ ၼႂ်းမႁႃႇပုတ်ႉတႅင်ႇၼၼ်ႉ လၢတ်ႈဝႆႉဝႃႈ လူဝ်ႇလႆႈႁဵတ်းၵိၼ်ၵၢၼ်သင်ၶႃႈ၊ လူဝ်ႇလႆႈၵႃႉၶၢႆဢီႈသင်ဢွၼ်တၢင်းၶႃႈ၊ မိူဝ်ႈလႂ်တေပဵၼ်ၸူဝ်ႈၶိုၼ်ႈ မိူဝ်ႈလႂ်တေပဵၼ်ၸူဝ်ႈလူင်း၊ ယဝ်ႉၵေႃႈ လူဝ်ႇလႆႈႁဵတ်း ၼႃႈၵၢၼ်ၸိူင်ႉႁိုဝ် မႅၼ်ႈၸွမ်းၼႃႈၵၢၼ်ႁဝ်း ၸိူင်ႉၼႆၶႃႈၼေႃႈ။ ႁဝ်းၶႃႈ မိူဝ်ႈၼႆႉၵေႃႈ ၶႃႈတေဢဝ်မႃးႁၢင်ႈမႃးၼႄသေ ႁႂ်ႈပေႃႈမႄႈပီႈၼွင်ႉၶဝ် တွင်ႈပွင်ႇၸႂ်လႆႈငၢႆႈငၢႆႈၼႃႇၶႃႈ။ ၵူၼ်းဢၼ်တေမႃးတူၺ်းပေႇတၢင်ႇ ဝႃႈၵျူဝ်ႇၶႃႈတူၵ်းၵႃႈလႂ်ပီၼႆႉၼႃႇၶႃႈၼေႃႈ။ ၼႆႉၶႃႈ ဢဝ်ႁၢင်ႈမႃးၼႄၶႃႈ ၵမ်းတေတူၺ်းပၼ်။ ပေႃးဝႃႈၵျူဝ်ႇၽႂ်မႃးတူၵ်းတၢင်းတိၼ်ၼႆႉၼႃႇ ပေႃးၵျူဝ်ႇၽႂ်တူၵ်းတၢင်းတိၼ်ၼႆႉ ပွင်ႇဝႃႈၵျူဝ်ႇတူၵ်းၶႃႈ တူၵ်းတႂ်ႈတိၼ် ၼၼ်ႉၵေႃႈတူၵ်းတႂ်ႈတိၼ် လႄႈၵေႃႈတူၵ်းၼႂ်းဝၢင်ႇၶႃ။ ပေႃးယူႇသၢမ်တီႈတၢင်းတႂ်ႈၼႆႉၼႃႇ တူၵ်းတႂ်ႈတိၼ် တူၵ်းတႂ်ႈတိၼ် တူၵ်းၼႂ်းဝၢင်ႇၶႃ ပေႃးယူႇသၢမ်တီႈၼႆႉ ပိူၼ်ႈႁွင်ႉဝႃႈၵျူဝ်ႇတူၵ်းၶႃႈ ၵျူဝ်ႇတူၵ်း။ ၵမ်ႈၽွင်ႈဝႃႈၵျူဝ်ႇဢူၼ်ႈၼႆၵေႃႈဝႃႈၼႃႇ ၵမ်ႈၽွင်ႈဝႃႈၵျူဝ်ႇပိူဝ်ႉၼႆၵေႃႈဝႃႈ။ ႁဵတ်းသင်လႄႈဝႃႈၵျူဝ်ႇပိူဝ်ႉၼႆၵေႃႈ ပိူဝ်ႈဝႃႈပိူၼ်ႈယဵပ်ႇႁဝ်းၼႃႇၼေႃႈ ပိူၼ်ႈယဵပ်ႇႁဝ်းၵူႈဝၼ်းၵူႈဝၼ်းၼႃႇ။ ႁဵတ်းသင်လႄႈဝႃႈပိူၼ်ႈယဵပ်ႇႁဝ်းၼႆၵေႃႈ ပိူဝ်ႈႁဝ်းယူႇတႂ်ႈတိၼ်ပိူၼ်ႈ ယူႇတႂ်ႈဝၢင်ႇၶႃပိူၼ်ႈ။ ပေႃးၸဵၼ်းၸႃးတူၺ်း ပေႃးႁဝ်းယူႇတႂ်ႈဝၢင်ႇၶႃပိူၼ်ႈ ယူႇတႂ်ႈတိၼ်ပိူၼ်ႈ ဢၼ်ဝႃႈၼၼ်ႉ ႁဝ်းၵေႃႈႁဵတ်းၵၢၼ်ႁဵတ်းငၢၼ်းၵေႃႈ လႆႈၶၢမ်ႇတၢင်းပိူၼ်ႈၸႂ်ႉ လႆႈၶၢမ်ႇတၢင်းပိူၼ်ႈၸႂ်ႉႁဝ်း လွင်ႈၼၼ်ႉၼႃႇ ၵႂၢမ်းတႆးဝႃႈၸႂ်ႉၼၼ်ႉၼႃႇၼေႃႈ ၸႂ်ႉၵိၼ်ႁဝ်း ၸႂ်ႉႁဝ်းႁဵတ်း ၸိူင်ႉၼၼ်ၶႃႈ။ ပေႃးဝႃႈယူႇတႂ်ႈတိၼ် တႂ်ႈတိၼ်ၼႃႇၶႃႈၼႃႇ ဢၼ်ၼႆႉၶႃႈ ၵျူဝ်ႇၵူၼ်းၼႆႉပဵၼ်ႁိုဝ်လႃႇ ဢၼ်ဝႃႈၼၼ်ႉ ၵႆႉထၢမ်မႃးဝႃႈ ၵျူဝ်ႇၶႃႈၸွင်ႇလီဢႃႈပီၼႆႉ ၵျူဝ်ႇၶႃႈတူၵ်းၵႃႈလႂ်ပီၼႆႉၼႆ ပေႃးပေႃႈမႄႈပီႈၼွင်ႉၶဝ်ထၢမ်မႃးၼႃႇ တူၵ်းတႂ်ႈတိၼ်ၼႆႉ တူၵ်းတႂ်ႈဝၢင်ႇၶႃၼႆႉ တူၵ်းတီႈမိုဝ်းၼႆႉ တူၵ်းတီႈႁူဝ်ၼႆႉ တူၵ်းတီႈဢူၵ်းၼႆႉ မၼ်းပဵၼ်ၸိူင်ႉၼႆၶႃႈ။ ၼႆႉပဵၼ်မႁႃႇပုတ်ႈတႅင်ႇၶႃႈ။ ၵွပ်ႈပိူဝ်ႈဝႃႈ မႁႃႇပုတ်ႈတႅင်ႇၼႆႉ မီးမႃးတႄႇမိူဝ်ႈၵွၼ်ႇ ၵူၼ်းၵၢပ်ႈပၢၼ်မႂ်ႇ ၸင်ႇၵႂႃႇဢဝ် ထတ်းသၢင် လွင်ႈမႁႃႇပုတ်ႈတႅင်ႇၼၼ်ႉသေ မႃးၸႂ်ႉၼႂ်းမၢႆၽူင်းၶႃႈ။ မၢႆၽူင်းၼႆႉၵေႃႈ လုၵ်ႉၵႃႈတီႈမႁႃႇပုတ်ႈတႅင်ႇၼၼ်ႉပဵၼ်မႃးၶႃႈ။ ႁဵတ်းသင်ႁၢင်ႈႁူႉဝႃႈ ဝၼ်းလႂ် ဢၼ်လႂ်ပဵၼ်ထၢတ်ႈသင်ၼႆ ဢဝ်ဝၼ်းထွၵ်ႈၵၼ်မႃးႁဵတ်းၶႃႈ။ ဝၼ်းထွၵ်ႈၵၼ်ၵေႃႈ 15 ၼႆႉပဵၼ်ဝၼ်းတိတ်ႉ ဝၼ်းၽတ်းၶႃႈၼေႃႈ။ 24 ဝၼ်းၸၼ် ဝၼ်းပုတ်ႉ၊ 36 ဝၼ်းဢင်းၵၢၼ်း ဝၼ်းသုၵ်း၊ 78 ဝၼ်းပုတ်ႉ ဝၼ်းသဝ် ဝၼ်းပုတ်ႉဝၢႆးဝၼ်းၶႃႈၼေႃႈ။ ၸိူင်ႉၼၼ်ၶႃႈ။ ႁဵတ်းၼၼ်လႄႈ ပဵၼ်မႃးလွင်ႈတူၺ်းမၢႆၽူင်းၶႃႈ ပေႃႈမႄႈပီႈၼွင်ႉၶဝ်။ ဢၼ်ၼႆႉပဵၼ်တီႈမႃးမၼ်းၶႃႈၼေႃႈ။ ပိူၼ်ႈႁွင်ႉဝႃႈ ဢၶေႇၶၢမ်ႇ ငဝ်ႈၶၢမ်ႇပိုၼ်ႉမၼ်း မီးမႃးၸိူင်ႉၼၼ်ၶႃႈ။ ၸင်ႇလႆႈဝႃႈ ၶႂ်ႈတူၺ်းပၼ်ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈၸႂ်ႉမၢႆၽူင်းဢၼ်လီ ႁႂ်ႈမီးငိုၼ်းမီးၶမ်း ႁႂ်ႈၸႂ်ႉဢဝ်လွတ်ႈၽေး။ ယဝ်ႉၵေႃႈ ၶႂ်ႈတူၺ်းပၼ်ပဵၼ်တၢင်ႇ ႁႂ်ႈသူၸဝ်ႈလႆႈႁူႉဝႃႈ ၵျူဝ်ႇဢမ်ႇလီဢမ်ႇလီၼႃႇ။ ယဝ်ႉၵေႃႈ ပေႃးၶႂ်ႈၵပ်းသိုပ်ႇတီႈၸိၼ်းသႄႇတူၺ်းပဵၼ်တၢင်ႇၶႄႇ ဢၼ်ၼၼ်ႉ ၼၼ်ႉၶႅၼ်းမီးၸေးၼႃႇ ထၢတ်ႈမီးႁႃႈထၢတ်ႈၵွၼ်ႇၼေႃႈ။ ဢၼ်ၼၼ်ႉၵေႃႈ ၵပ်းသိုပ်ႇၶဝ်ႈမႃးတွင်ႈထၢမ်တူၺ်း။ ပေႃးႁဝ်းၶႃႈဢမ်ႇတူၺ်းၼႆ ႁဝ်းၶႃႈၵေႃႈဢမ်ႇႁူႉ။ ပေႃးႁဝ်းၶႃႈတူၺ်း ႁဝ်းၵေႃႈလႆႈႁူႉဝႆႉ လႆႈသတိဝႆႉၶႃႈၼႃႇ။ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ၵမ်းၼႆႉၵေႃႈ ၵူၼ်းမႃးၼမ်ယဝ်ႉၶႃႈ။ ပေႃႈမႄႈပီႈၼွင်ႉၶဝ်ၵေႃႈ ၶဝ်ႈမႃးတင်းၼမ် ႁဝ်းၶႃႈတေယွၼ်းၸိူၼ်းၸိၼ်းသႄႇ ႁဝ်းၶႃႈမႃးဢုပ်ႇမႃးလၢတ်ႈ လၢတ်ႈတေႃႇပေႃႈမႄႈပီႈၼွင်ႉၶဝ်ၶႃႈ။ ၸိူၼ်းၸိၼ်းသႄႇၶႃႈ။ ဢၼ်ၼႆႉပဵၼ်ၼႆ ဢၼ်ၼႆႉ မၼ်းၵေႃႈ မႂ်ႇသုင် တွင်ႈတၵ်ႉၵွၼ်ႇၼႃႇ မႂ်ႇသုင်ၵွၼ်ႇၼႃႇ မႂ်ႇသုင်ၵႃႈ တွင်ႈတၵ်ႉ။ မႂ်ႇသုင်ၶူးမႂ်ႇလီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၼေႃႈ ၽူႈတူၺ်းငဝ်းတူင်ႉ လၢႆးၵၢၼ်သိၼ်သႄႇ တင်းမူတ်းတင်းသဵင်ႈၼေႃႈ မႂ်ႇယွၼ်းမႂ်ႇသုင်ၶႃႈ။ ဝၼ်းၼႆႉ ပေႃႈမႄႈပီႈၼွင်ႉၶဝ် ၶဝ်ႈမႃးၵေႃႈ ယွၼ်းမႂ်ႇသုင်ၵူႈၵေႃႉၶႃႈၼေႃႈ။ ဢဝ်လႃႉ ၶူးမႂ်ႇလီ သိုပ်ႇၵႂႃႇထၢမ်လႄႈ။ ဢေႃႈၶႃႈ။ မႂ်ႇသုင်ထႅင်ႈၵမ်းၶႃႈ ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉႁၵ်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ ၵူႈၵေႃႉၵူႈၵူၼ်း ၵူႈၸဝ်ႈၶႃႈ။ ဢေႃႈၶႃႈ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄႇၶႃႈ။ မိူဝ်ႈၼႆႉ ဝၼ်းထီႉ 8 11 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်းၶႃႈ ၶၢဝ်းယၢမ်း 8 မူင်းၵၢင်ၶမ်ႈၶႃႈ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၼႆၶႃႈ။ ႁူဝ်ၶေႃႈၵႂၢမ်းထၢမ် ဢၼ်တေထၢမ်မီးၼင်ႇပႃႈတႂ်ႈၼႆၶႃႈ။ ႁဝ်းၶႃႈတေထၢမ်ဝႃႈ ဝၼ်းမိူဝ်ႈၽုၵ်ႈၼႆႉ ပဵၼ်ဝၼ်းတူဝ်သတ်းဢီႈသင်လၢႆလၢႆၶႃႈ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼၼ်ႉၶႃႈ။ မိူဝ်ႈၽုၵ်ႈၶႃႈ တၢင်းပေႇတၢင်ႇၵလႃး ႁႃႈထၢတ်ႈသိၼ်းသေဢေႃႈၶႃႈၼႃႇ တေပဵၼ်ဝၼ်းမႃၶႃႈၼႃႇ တေပဵၼ်ဝၼ်းမႃ။ ၵွပ်ႈၼၼ်ၼႆႉ မိူဝ်ႈဝၼ်းမႃ ဢမ်ႇမႅၼ်ႈၵၼ်တင်းၼၵႃး ပၼ်ႁွင်ႉဝႃႈ ငိူၵ်ႈၼၼ်ႉၶႃႈၼေႃႈ ၼႂ်း 12 ရႃႇသီႇ 12 တူဝ်သတ်း။ ၵွပ်ႈၼၼ် ၽႂ်ၵိူတ်ႇပီမႃ ၽႂ်ၵိူတ်ႇပီငိူၵ်ႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ လူဝ်ႇလႆႈမီးသတိယႂ်ႇယႂ်ႇၼမ်ၼမ်ၶႃႈၼေႃႈ ၸၢင်ႈပဵၼ်ၵႂႃႇလႆႈ ၵူႈမဵဝ်းလွင်ႈဢၼ်ဢိမ်ႇထၢင်ႇလႆႈပဵၼ်မႃးၼႆၶႃႈၼေႃႈ။ ပေႃးႁဝ်းမီးသတိၼႆၵေႃႈ တေလွတ်ႈပူၼ်ႉၽေးလႆႈၶႃႈၼႃႇ။ ၽုၵ်ႈပီမႃလႄႈတင်းပီမႅၼ်ႈ ပီမႃလႄႈတင်းပီၼၵႃးၼႃႇ ဢမ်ႇမႅၼ်ႈၵၼ် ၵွပ်ႈပိူဝ်ႈၽုၵ်ႈပဵၼ်ဝၼ်းမႃလႄႈၼၵႃး ဢမ်ႇမႅၼ်ႈၵၼ်ၼႃႇ။ ပေႃးၼၼ် ပေႃးၵိူတ်ႇပီမႃပီၼၵႃး ၼႂ်းဝၼ်းၽုၵ်ႈ လူဝ်ႇလႆႈမီးသတိ။ ဢေႃႈၶႃႈ ၼၼ်ႉလႄႈ သတိဝီႇရိယၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၶေႃႈထၢမ်ၶေႃႈထီႉသွင်ၶႃႈ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းထၢတ်ႈဢီႈသင်ၼႆၶႃႈ။ မိူဝ်ႈၽုၵ်ႈၼႃႇႁႃႉ ပဵၼ်ဝၼ်းထၢတ်ႈၶမ်းယႂ်ႇၼႃႇ ပဵၼ်ဝၼ်းထၢတ်ႈၶမ်းယႂ်ႇၼၼ်ႉ ပွင်ႇဝႃႈႁင် တၢင်းၼိူဝ်သမ်ႉပဵၼ်ၶမ်း တၢင်းတႂ်ႈသမ်ႉပဵၼ်မႃၼႃႇ။ မိူဝ်ႈၽုၵ်ႈ တေပဵၼ်ဝၼ်းဢၼ်ၵူၼ်းတီႈ မီးသိုဝ်ႈ ဝႃႈသိုဝ်ႈ လၢတ်ႈသိုဝ်ႈ ပၢၵ်ႇယမ် ၵမ်းၵႃႈ သူပ်းပိတ်း ၵိၼ်ၽိတ်း ၵိူဝ်လၢတ်ႈႁင်ပဵၼ်ၼၼ်ႉ ၼၼ်ႉပွင်ႇဝႃႈ ၽုၵ်ႈၼႆႉ ယႃႇပေၼပ်ႉတူဝ်ၼပ်ႉၵိၼ်ၵၼ်ၶႃႈၼႃႇ။ ၽုၵ်ႈၼႆႉ ၸၢင်ႈပဵၼ်ၵႂႃႇၸိူင်ႉၼၼ်တႄႉၶႃႈၼႃႇႁႃႉ။ ၵူၺ်းၵႃႈ ပေႃးၽိတ်းၸႂ်တူဝ်ၽႂ်တႄႉ ၼၼ်ႉတူဝ်ၽႂ်တူဝ်မၼ်းၼႃႇ သိုဝ်ႈသဵင်ႈႁူဝ်။ ဢဝ်လႃႈ ၽုၵ်ႈၼႆႉ ပဵၼ်ဝၼ်းဢၼ်တီႈပၢၵ်ႇယမ်ၵမ်းၵႃႈၼႃႇ ပဵၼ်ဝၼ်းထၢတ်ႈၶမ်းယႂ်ႇၶႃႈ။ မီးၸိူင်ႉၼႆၶႃႈ ၶူးမုၼ်လီ။ ဢေႃႈၶႃႈ ၵမ်းၼႆႉ ၶေႃႈထၢမ် ၶေႃႈထီႉသၢမ်ၶႃႈ ထၢမ်ဝႃႈ ဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ ပေႃးၵူၼ်းၸိူဝ်းဢၼ်ထၢတ်ႈၸႂ်တူၵ်း လႄႈ ႁႅင်းၸႂ်တူၵ်း ပၢႆးယူႇလီယုပ်ႈယွမ်းၶဝ်ၸိူဝ်းၼၼ်ႉၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်းဢၼ်ပဵၼ်သီၶၢဝ်ၶႃႈ သီငိုၼ်းႁိူဝ်ႈႁိူဝ်ႈ သီၶမ်းႁိူဝ်ႈႁိူဝ်ႈ ၸိူင်ႉၼႆၵေႃႈလႆႈၶႃႈ။ ဢေႃႈၶႃႈ ၵမ်းၼႆႉ ၶေႃႈထၢမ်ၶေႃႈထီႉသီႇၶႃႈ ဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈတၢင်းႁၵ်ႉလီ ၽီသၢင်သတ်းၵူၼ်းႁၵ်ႉၶဝ်ၼႆၶႃႈ။ သီလမ်ၶႃႈ ယဝ်ႉၵေႃႈ သီၾႃႉ သီသွမ်ႇဢၼ်ၼၼ်ႉၼႃႇ သီၼမ်ႉငိုၼ်းၼၼ်ႉၶႃႈ သႂ်ႇသီၸွမ်းၼႆၶႃႈ။ ဢေႃႈၶႃႈ ၵမ်းၼႆႉ ၶေႃႈထၢမ်ၶေႃႈထီႉႁႃႈၶႃႈ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတူဝ်းၼႆၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်းဢၼ်ပဵၼ်သီလႅင် သီၶွင်ႇ ယဝ်ႉၵေႃႈ သီၵမ်ႇမၢၵ်ႇၶိူဝ်ၼႆၶႃႈၼေႃႈ သီမူင်ႈၼႆၶႃႈ။ ဢေႃႈၶႃႈ ၶေႃႈထၢမ်ၶေႃႈထီႉႁူၵ်းၶႃႈ ၶေႃႈထီႉႁူၵ်းထၢမ်ဝႃႈ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၽၢႆႇတၢင်းလႂ်ၶႃႈ ပေႃးၶႂ်ႈၽီသၢင်သတ်းၵူၼ်းႁၵ်ႉၶဝ် မီးမဵတ်ႉတႃႇတီႈႁဝ်းၼႆၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်းၵႂႃႇ ၸဵင်ႇႁွင်ႇဝၼ်းတူၵ်းၼႆၶႃႈၼေႃႈ ၸဵင်ႇႁွင်ႇဝၼ်းတူၵ်းသိုဝ်ႈသိုဝ်ႈၶႃႈ။ ဢေႃႈၶႃႈ ၶေႃႈထၢမ်ၶေႃႈထီႉၸဵတ်းၶႃႈ ၶေႃႈထီႉၸဵတ်းထၢမ်ဝႃႈ ဝၼ်းမိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈၼေႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းဢွၵ်ႇသိုဝ်ႈသိုဝ်ႈၶႃႈ ၵႂႃႇၸူးတၢင်းဢွၵ်ႇသိုဝ်ႈသိုဝ်ႈ။ ဢေႃႈၶႃႈ ၵမ်းၼႆႉ ၶေႃႈထၢမ်ၶေႃႈထီႉပႅတ်ႇၶႃႈ ၶေႃႈထီႉပႅတ်ႇထၢမ်ဝႃႈ ဝၼ်းမိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင်ၶႃႈ ႁႂ်ႈပဵၼ်မင်ႇၵလႃႇလီ ႁႂ်ႈပၼ်ၽွၼ်းလီပုၼ်ႈတႃႇတူဝ်ႁဝ်းၶႃႈၼၼ်ႉၶႃႈ။ မိူဝ်ႈၽုၵ်ႈၶႃႈ တၢင်းၶႄႇႁဝ်း ပိူၼ်ႈႁွင်ႉဝႃႈ တၢင်းသိၼ်းပၢႆးသိၼ်းသႄႇႁဝ်းၼႆႉ ပိူၼ်ႈႁွင်ႉဝႃႈပဵၼ်ဝၼ်းပီႇ။ ဝၼ်းပီႇၼၼ်ႉ တီႈပွင်ႇဝႃႈ ပီႇဢၼ်ဝႃႈၼၼ်ႉ မၼ်းမိူၼ်ပိၵ်ႉၼႃႇ ပဵၼ်ဝၼ်းဢၼ်တီႈပိၵ်ႉမၼ်ႈၵႅၼ်ႇ ပဵၼ်ဝၼ်းဢၼ်တီႈ ထုၵ်ႇမႅၼ်ႈလီ ၽင်ၵူၼ်းတၢႆၼႃႇႁႃႉ ပဵၼ်ဝၼ်းတီႈ ပေႃးဝႃႈၽင်ၵူၼ်းတၢႆၼႆႉ တၢင်းၶႄႇပိူၼ်ႈႁွင်ႉဝႃႈ ႁူင်းသုၺ်ႉ ဢမ်ႇၸႂ်ႈႁူင်းၸုၺ်ႉၼႃႇ ႁူင်းသုၺ်ႉ ၽင်ၵူၼ်းတၢႆၸိူဝ်းၼၼ်ႉၼႆႉ တၢင်းၶႄႇပိူၼ်ႈၼိယုမ်ႇၵၼ်။ ပေႃးၽင်ၼႆၼႆႉ တေႁဵတ်းႁႂ်ႈလုၵ်ႈလၢၼ်ၼႆႉ ၶိုၼ်ႈယႂ်ႇမႂ်ႇသုင်ၼႆၶႃႈ ၼၼ်ႉၽုၵ်ႈဝၼ်းပီႇ။ ယဝ်ႉၵေႃႈ ပဵၼ်ဝၼ်းႁၢင်ႈထႅင်ႈၼႆႉ ပဵၼ်ဝၼ်းဢၼ်ထုၵ်ႇလီတီႈ တေသၢင်ႈႁဵတ်းၽၢႆ ႁဵတ်းၶိူၼ်ႇ ၵၼ်ႈၼမ်ႉ တပ်ႉၼမ်ႉ ႁႄႉၼမ်ႉ ၼၼ်ႉဝႃႈၶိူၼ်ႇႁဵတ်းၽၢႆ။ ဢမ်ႇၼၼ်ၵေႃႈ ထူမ်ၼွင် ထူမ်ၼမ်ႉမေႃႇ ႁၢမ်းထူမ် ဢၼ်ပဵၼ်ဢုလုၵ်ႉ ထူမ်ပဵၼ်လုမ်တင်းသဵင်ႈၼႃႇႁႃႉ။ မၢႆထိုင်ဝႃႈ ပေႃးပဵၼ်ၸွမ်းတၢင်း မီးလုၵ်ႉမီးလုမ် တေထူမ်မၼ်းလႂ်လႃႇၼႆ ထူမ်မိူဝ်ႈၽုၵ်ႈၼႃႇႁႃႉ။ ဢမ်ႇၼၼ်ၵေႃႈ ႁဝ်းတေထူမ်ၼွင် ထူမ်မေႃႇ ထူမ်ဢုလုၵ်ႉ ယၢမ်းလႂ်တေထူမ်မၼ်းလႂ် ထူမ်မိူဝ်ႈၽုၵ်ႈၼႃႇႁႃႉ။ ဢိုတ်းပႅတ်ႈဢၼ်ႁူးပွင်ႇႁွႆးပွင်ႇတင်းသဵင်ႈ ၼႂ်းဝၼ်းမိူဝ်ႈၽုၵ်ႈၼႃႇ တေပဵၼ်လွင်ႈလီ။ မႄႈၽႃသၢင်ႇ မႄႈၵမ်ႇပႅင်းႁိူၼ်း ၼႃႇႁႃႉ မႄႈႁူဝ်ႉ မႄႈႁၢဝ် ၼႆႉပဵၼ်လွင်ႈလီၶႃႈၼႃႇ ဝၼ်းၽုၵ်ႈၼၼ်ႉ။ ဢၼ်လီလိူဝ်သေၼၼ်ႉ မိူဝ်ႈၽုၵ်ႈပဵၼ်ဝၼ်းၵဵပ်းငိုၼ်းၶႃႈ။ ပေႃးႁဝ်းတင်းပီႁႃငိုၼ်းမႃးၵဵပ်းယူႇ မိူဝ်ႈၽုၵ်ႈၶႃႈ ဢဝ်ငိုၼ်းသုၼ်ႇၼိုင်ႈ လုၵ်ႉၸဝ်ႉမႃး ဢဝ်ဢၼ်တီႈႁဝ်းဢမ်ႇဢၢၼ်းၸၢႆႇၼၼ်ႉ တွတ်ႈဢွမ်သိၼ်ၶႃႈလႄႈ ဢမ်ႇၼၼ်ၵေႃႈ ၵဵပ်းဝႆႉ ဢမ်ႇၼၼ်ၵေႃႈ ၽၢၵ်ႇထၼႃးၶၢၼ်းၶႃႈလႄႈ ငိုၼ်းဢၼ်ၼၼ်ႉ ယႃႇပေဢဝ်မႃးၸႂ်ႉငိုၼ်းၵွၼ်ႈၼၼ်ႉ။ ယဝ်ႉၵေႃႈ ဢဝ်ၼႆႉၵႂႃႇတင်းပီ ငိုၼ်းတေၵဵပ်းလီမႃးၶႃႈဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းထုၵ်ႇလီ ဢဝ်ငိုၼ်းၶဝ်ႈၼႂ်းထၼႃးၶၢၼ်း ၶဝ်ႈပၢၼ်ႇငိုၼ်း ၶဝ်ႈယေးငိုၼ်း ဢမ်ႇၼၼ်ၵေႃႈ တွတ်ႈဢွမ်သိၼ် ဢမ်ႇၼၼ်ၵေႃႈ ၵဵပ်းဝႆႉ။ မိူဝ်ႈၽုၵ်ႈပဵၼ်ဝၼ်းလီ တီႈထုၵ်ႇလီၵဵပ်းငိုၼ်းၵဵပ်းၶမ်းၶႃႈဢေႃႈ။ မီးၸိူင်ႉၼႆၶႃႈ ၶူးမိူင်းလီ။ ဢေႃႈၶႃႈ ၵမ်းၼႆႉ ၶေႃႈထၢမ်ၶေႃႈထီႉ 9 ၶႃႈ။ ၶေႃႈထီႉ 9 ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်း မီးသင်လၢႆလၢႆၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ႁွင်ႉၸိုဝ်ႈတဵမ်တဵမ် ႁွင်ႉဝႃႈပဵၼ်ဝၼ်းပီႇယိၵ်ႈ။ ပီႇယိၵ်ႈၼႆႉ ဢမ်ႇထုၵ်ႇလီၵႂႃႇႁႃမေႃယႃတႃ ၵႂႃႇႁဵတ်းတႃ ၵႂႃႇတႅပ်းမၼ်ႇတႃ ၵႂႃႇဝတ်ႉသၢႆတႃ ၵႂႃႇယႃတႃ ၵႂႃႇၽႃႇတႃ ဢၼ်ၵပ်းၵၢႆႇလူၺ်ႈတႃတင်းသဵင်ႈ ဢမ်ႇလီၵႂႃႇႁဵတ်းၼႂ်းဝၼ်းၽုၵ်ႈၼၼ်ႉၼႃႇႁႃႉ။ ပေႃးၵႂႃႇႁဵတ်းမႃးၵေႃႈ ဢမ်ႇမိူၼ်ၸႂ် ၵေႃႈၸၢင်ႈမီးပၼ်ႁႃလၢႆလွင်ႈၼႃႇႁႃႉ လၢႆမဵဝ်း။ ယဝ်ႉၵေႃႈ မိူဝ်ႈၽုၵ်ႈၼႆႉ တေဢွၵ်ႇၶၢဝ်းတၢင်းၵႆ ၵႂႃႇၵႃႉၵႂႃႇၶၢႆၼႆႉၵေႃႈ ဢမ်ႇထုၵ်ႇလီႁဵတ်းၼႂ်းဝၼ်းၽုၵ်ႈၼၼ်ႉၶႃႈၼႃႇ။ ယဝ်ႉၵေႃႈ မိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼႆႉ ၵႂႃႇႁပ်ႉၸၼ်ႉထၢၼ်ႈ ၵႂႃႇႁပ်ႉတမ်ၼႅင်ႇ ၵႂႃႇႁပ်ႉပွႆႉ ၵႂႃႇႁပ်ႉသူး ၵႂႃႇႁပ်ႉ ဢၼ်ပိူၼ်ႈဢၢပ်ႈပၼ်ႁဝ်းၼၼ်ႉ ၸၼ်ႉယႃႇထူးၸွမ်း တင်းသဵင်ႈၼၼ်ႉ ၸွမ်းၼႆႉ သွၼ်ဝႃႈ ဢမ်ႇလီႁဵတ်း။ ဢၼ်ဢမ်ႇလီႁဵတ်းလိူဝ်ၼၼ်ႉထႅင်ႈၵေႃႈမီး ပိုတ်ႇသႅင်ႇပိုတ်ႇလၢၼ်ႉ ယဝ်ႉၵေႃႈ ၼႂ်းၵၢၼ်တီႈဢွၵ်ႇၶၢဝ်းတၢင်းၵႆ ၸွမ်းၼႆႉ ဢမ်ႇလီႁဵတ်းၶႃႈၼႃႇ ဝၼ်းၽုၵ်ႈၼႆႉ။ ဢေႃႈၶႃႈ။ မၼ်းၸိူင်ႉၼၼ်။ ၵမ်းၼႆႉ ၶေႃႈထၢမ်ၶေႃႈထီႉ 10 ၶႃႈ ထၢမ်ၽူႈတႃႇၵူၼ်းယိင်း။ ၽူႈယိင်းၸိူဝ်းပႃးတွင်ႉ ပႃးသၼ်ႇထေႇ မႄႈမၢၼ်းၶဝ်ၼၼ်ႉ လူဝ်ႇလႆႈဝႆႉသတိ ဝီႇရိယ မီးတီႈလႂ်လၢႆၶႃႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ မိူဝ်ႈၽုၵ်ႈၶႃႈ မီးသွင်တီႈၶႃႈ။ ၼိုင်ႈ ယႃႇပေၵႂႃႇယူႇ ၼႃႇႁႃႉ ယႃႇပေၵႂႃႇယူႇ။ ပေႃးပဵၼ်သထေးၼႆႉ ၶဝ်မီးၵူဝ်းလင်ၼႆႉ ၵႆႉၵႂႃႇလဵၼ်ႈတီႈၵူဝ်းလင်။ ပေႃးႁဵတ်းသင် ၵူဝ်းလင်မီးဝၢႆႇၾၢႆႇ မီးလုၵ်ႈၼွင်ႉတပႄးၼမ်။ ယႃႇပေၵႂႃႇလဵၼ်ႈၵူဝ်းလင် ယႃႇပေလဵၼ်ႈတီႈလပ်းသိင်ႇ တီႈၵဵပ်းၶူဝ်းၶွင်တင်းသဵင်ႈ ယႃႇပေၵႂႃႇၶဝ်ႈ။ မၼ်းတိုၵ်ႉႁွင်ႈၵဵပ်းၶူဝ်း ႁွင်ႈၵဵပ်းၶွင်လပ်း မိုတ်ႈလပ်းသိင်ႇၽိတ်းၼၼ်ႉ မၼ်းယႃႇပေၵႂႃႇၶဝ်ႈ ၼႃႇ။ ယဝ်ႉၵေႃႈ ယင်းပွင်ႇဝႃႈႁၢင်ႈၼႆ ယႃႇပေပိၼ်ႇၽႃႈႁူမ်ႇၶူဝ်းၼွၼ်းတိူဝ်ႉ ၼႂ်းဝၼ်းၽုၵ်ႈၼၼ်ႉ။ ပေႃးၵဝ်ႇၵေႃႈ ဢူတ်းဢဝ်ဝၼ်း ယဝ်ႉၵေႃႈ ဝၼ်းထတ်းၵႂႃႇ ၸင်ႇၵႂႃႇဝႃႈၵၼ်ၼႃႇႁႃႉ။ မိူဝ်ႈၽုၵ်ႈၼႆႉ ဢၼ်ပဵၼ်မႄႈမၢၼ်းၸပ်းတွင်ႉၶဝ်ၼၼ်ႉ ယႃႇပေပိၼ်ႇၽႃႈႁူမ်ႇၶူဝ်းၼွၼ်းမႂ်ႇ ယဝ်ႉၵေႃႈ ယႃႇပေၵႂႃႇၼွၼ်းတဵင်းမႂ်ႇ တဵင်းဢၼ်ႁဝ်းဢမ်ႇယၢမ်ႈၼွၼ်းၼႃႇႁႃႉ။ ယဝ်ႉၵေႃႈ ယႃႇပေပိၼ်ႇတဵင်း ယႃႇပေတင်ႈတဵင်းမႂ်ႇ။ ယင်းပွင်ႇဝႃႈႁၢင်ႈၼႆ ယႃႇပေ สวัสดีครับ ၼႃႇႁႃႉ ၽႂ်ၶဝ်ႈမႃးၵေႃႈ ယွၼ်းတုင်းတၵ်ႉၶႃႈၼေႃႈ။ ၵၢၼ်ဝေႇလႃးၶွင်ႁဝ်း ၼႃႇႁႃႉ ၵူဝ်းတင်ႇ တီႈလပ်းသိင်ႇတင်းသဵင်ႈ တီႈၵဵပ်းၶူဝ်းၵဵပ်းၶွင်တင်းသဵင်ႈၼႃႇ ၼႆႉ ယႃႇပေၵႂႃႇၶဝ်ႈ ယႃႇပေယူႇၸမ် ယႃႇပေၵႂႃႇတူၺ်းၼႃႇႁႃႉ။ ၼႂ်းဝၼ်းၽုၵ်ႈ ပေႃးဝႄႈလႆႈၵေႃႈလီၼႃႇ။ ဢေႃႈၶႃႈ ၵေႃႈၼႆႉပဵၼ် ၼႂ်းလၢႆးၵၢၼ်ၸိၼ်းသႄႇ 10 ၶေႃႈ တီႈႁဝ်းၶႃႈဢုပ်ႇလႄႈလၢတ်ႈပၼ် ပေႃႈမႄႈပီႈၼွင်ႉၶဝ်။ ႁဝ်းၶႃႈဢုပ်ႇမိူဝ်ႈၼႆႉ လၢတ်ႈမိူဝ်ႈၼႆႉ ၼႆႉပုၼ်ႈတႃႇၸႂ်ႉတိုဝ်းပဵၼ်ၽွၼ်းလီ ဝၼ်းၼႂ်းမိူဝ်ႈၽုၵ်ႈၶႃႈ။ ပေႃးဝႃႈမိူဝ်ႈၽုၵ်ႈၼႆႉၵေႃႈ ပေႃႈမႄႈပီႈၼွင်ႉၶဝ် ထွမ်ႇႁေၵေႃႈ သႂ်ႇသိူဝ်ႈသီသင် ႁႂ်ႈမီးလၢပ်ႈ၊ သႂ်ႇသိူဝ်ႈသီသင် ၵႃႉၶၢႆလီ၊ ၵႂႃႇတၢင်းလႂ် ႁႂ်ႈၵႃႉၶၢႆလီ၊ ၵႂႃႇတၢင်းလႂ် ႁႂ်ႈမီးလၢပ်ႈ။ မိူဝ်ႈၽုၵ်ႈ ထုၵ်ႇလီႁဵတ်းၵၢၼ်သင်ၶႃႈ ဢၼ်ပၼ်ၽွၼ်းလီ ပုၼ်ႈတႃႇႁဝ်းၶႃႈ ပဵၼ်မင်ႇၵလႃႇလီ ပုၼ်ႈတႃႇႁဝ်းၶႃႈ။ လႄႈ မိူဝ်ႈၽုၵ်ႈ ဝၼ်းၵူၼ်းၵိူတ်ႇ ပီႁင်တင်းပီႁင် လႆႈသတိဝီႇရိယ ဢၼ်ဢမ်ႇမႅၼ်ႈၵၼ် လႄႈ ဝၼ်းၽုၵ်ႈ ပဵၼ်ဝၼ်းထၢတ်ႈသင် ၸိူဝ်းၼႆႉ ႁဝ်းၶႃႈၵေႃႈ တွင်ႈထၢမ်ယူႇ ၵူႈဝၼ်းၵူႈဝၼ်း။ တေႃႇသိုပ်ႇၵႂႃႇၼႆႉ ႁဝ်းၶႃႈတေယွၼ်းထၢမ်ႁႂ်ႈ ၸိၼ်းသႄႇႁဝ်းၶႃႈ လၢတ်ႈပၼ်လွင်ႈတၢင်းႁူႉ ဢၼ်တီႈၸိၼ်းသႄႇႁဝ်းၶႃႈ ႁၢင်ႈႁႅၼ်းဝႆႉၼၼ်ႉၶႃႈ။ ဢေႃႈ ပဵၼ်ဢပုမ်ႇမႃထိူၼ်ႇ တေၵိၼ်ပႄႉၼႆၶႃႈၼေႃႈ။ တၢင်းႁဝ်းႁွင်ႉပႄႉၶႃႈယဝ်ႉ။ ဢေႃႈၶႃႈ ပႄႉၶႃႈ။ မႃထိူၼ်ႇ တေၵိၼ်ပႄႉ။ ႁဵတ်းသင်လႄႈ တေဢဝ်ဢပုမ်ႇႁူဝ်ၼႆႉ မႃးဢုပ်ႇမႃးလၢတ်ႈၼႆၼႆႉ မၼ်းပဵၼ်ၶေႃႈတိူဝ်ႉၸႂ်ၶေႃႈၼိုင်ႈၼႃႇႁႃႉ တီႈၸိၼ်းသႄႇဢၢၼ်ႇတင်းဝၼ်းဢႃႉ မၼ်းၼႆႉ ဢၢၼ်ႇဢဝ် ပဵၼ်လီဢဝ်မႃးဢုပ်ႇလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ၼေႃႈ။ ၸိုဝ်ႈႁူဝ်လိူင်ႈတႄႉ ၸိုဝ်ႈဝႃႈ မႃထိူၼ်ႇ တေၵိၼ်ပႄႉ။ ပႄႉတူဝ်ၼႆႉၵေႃႈ ႁွင်ႉသင် ႁွင်ႉဢူၺ်းၵေႃႉမၼ်းတင်းသဵင်ႈ ၸွႆႈၵဝ်ၽွင်ႈလူး ၸွႆႈၵဝ်ၽွင်ႈလူး ၸွႆႈၵဝ်ၽွင်ႈလူး။ ၼႂ်းဢူၺ်းၵေႃႉမီးသင်ၶႃႈ။ မီးဝူဝ်း မီးမႃႉ မီးလႃး လႃးၵေႃႈႁွင်ႉလႃးၶႃႈယဝ်ႉၼေႃႈ။ မီးလႃး မီးမူ မီးပၢင်တၢႆး မီးမႃ မီးႁူၵ်းတူဝ် တႆးၵေႃႉၼႆႉ။ ပေႃးဝူဝ်းလႆႈယိၼ်းယဝ်ႉၼႆ ဝူဝ်းမုင်ႈႁၼ်မႃထိူၼ်ႇႁဵတ်းၸိူင်ႉၶႃႈ။ ဝူဝ်းႁၢင်ပၵ်းၶိတ်းႁေၵေႃႈ လႅၼ်ႈပၢႆႈ တိၼ်ထိပ်ႇၼင်လိၼ်မိူင်း လႅၼ်ႈပၢႆႈ ပေႃးဢမ်ႇတၼ်းဢႃႈ ၼႆဝူဝ်း။ ပေႃးမႃလႆႈယိၼ်းသဵင်ဢၼ်ပႄႉၼၼ်ႉႁွင်ႉၼႆၵေႃႈ ပေႃးမႃတူၺ်းႁၼ်ထိုင်မႃထိူၼ်ႇဢၼ်တိုၵ်ႉၶဝ်ႈမႃးၼၼ်ႉၼႆ မၼ်းၵေႃႈလႅၼ်ႈပၢႆႈ ပေႃးတိၼ် ၵူပ်ႇတိၼ်ၼၼ်ႉ ပေႃးဢမ်ႇၸပ်းၼင်လိၼ်မိူင်းလႄႈ ပေႃးဝႃႈလႃး လႆႈယိၼ်းသဵင်ပႄႉႁွင်ႉဢေႃႈ မုင်ႈႁၼ်မႃထိူၼ်ႇၼၼ်ႉ တေမႃးၵိၼ်ပႄႉဢဝ်ၼႆၵေႃႈ ပၢႆႈၵႂႃႇတဵတ်ႈတဵတ်ႈဢေႃႈ သဵင်ၶႃပေႃးဢမ်ႇယိၼ်းဢႃႈ။ ပေႃးဝႃႈမူၼၼ်ႉ လႆႈယိၼ်းသဵင်ပႄႉၼၼ်ႉ ႁွင်ႉၸွႆႈဢဝ်ၼႆ ယွၼ်းတၢင်းၸွႆႈထႅမ်ဢဝ် လႆႈယိၼ်းသဵင်ဢဝ်ၼႆ မုင်ႈႁၼ်မႃထိူၼ်ႇၼၼ်ႉၵေႃႈ ႁၢႆတူဝ်ၵႂႃႇ ပိဝ် ၼႆၵမ်းလဵဝ်ၶႃႈၼေႃႈ။ ၵမ်းၼႆႉ ပၢင်တၢႆး ပေႃးလႆႈယိၼ်းသဵင် ဢၼ်ပႄႉႁွင်ႉဝႃႈ မႃထိူၼ်ႇ မႃထိူၼ်ႇတေမႃးၵိၼ်ၶႃႈၼႆ ပေႃးလႆႈယိၼ်းသဵင်ဢဝ် ဢမ်ႇတၼ်းႁၼ်တိူဝ်းၼႆ ၶႄႈလႆႈယိၼ်းသဵင်ဢဝ် တူၵ်းၸႂ် ႁေၵေႃႈ ၼႅတ်ႈလႅၼ်ႈပၢႆႈ သႅင်ႇမႃႉ သႅင်ႇဝူဝ်း သႅင်ႇလႃး ပူၼ်ႉမႃႉ ပူၼ်ႉဝူဝ်း ပူၼ်ႉလႃး ပူၼ်ႉမူၵၢင်သဵင်ႈ ပၢင်တၢႆးတူဝ်ၼႆႉ။ ၵမ်းၼႆႉ တူၵ်းမႃးထိုင်မႃ မီးမႃတူဝ်ၼိုင်ႈ ဢၼ်ပဵၼ်ဢူၺ်းၵေႃႉၶွင်ပႄႉၼႆႉ ပေႃးမႃဢၼ်လႆႈယိၼ်းယဝ်ႉၼႆၵေႃႈ ၼႅတ်ႈလႅၼ်ႈမႃးတီႈပႄႉယူႇၼၼ်ႉၵမ်းလဵဝ်။ ပေႃးမႃးယဝ်ႉၼႆၵေႃႈ ႁႃႉ မႃတူဝ်ၼႆႉ တေႁဵတ်းၸိူင်ႉၶႃႈ၊ မႃတူဝ်ၼႆႉ တေႁၢမ်းႁၼ် တေႁႅမ်ၵၼ်တင်းမႃထိူၼ်ႇၼၼ်ႉၼႃႇ။ ပေႃးၼၼ် ပေႃးမႃထိူၼ်ႇႁၼ်ၸိူင်ႉၼၼ်ယဝ်ႉၼႆၼႆႉ မႃဢၼ်လႅၼ်ႈမႃးၼၼ်ႉ မႃးပႃးဢၼ်တၢင်းမႆႈၸႂ် ပႃးမႃးတင်းတေႃးသ ပႃးမႃးတင်းႁႅင်း လႅၼ်ႈမႃး ပမ်ႇ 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 ပမ်ႇၼႆ။ ပေႃးမႃထိူၼ်ႇၼၼ်ႉ တိုၼ်းတေၵိၼ်ပႄႉၼၼ်ႉ ႁၼ်ယဝ်ႉဝႃႈ မီးမႃႁၢႆႉလူင်ၼႆႉ လႅၼ်ႈမႃးၸွႆႈၼႆ မႃထိူၼ်ႇၼႆႉၵေႃႈ ၸွင်ႇၵူဝ်ပႅတ်ႈလႄႈ လႅၼ်ႈပၢႆႈ ပႄႉတူဝ်ၼၼ်ႉၵေႃႈ လွတ်ႈပူၼ်ႉတၢင်းတၢႆ လွတ်ႈပူၼ်ႉတၢင်းတၢႆ။ ပေႃးဝႃႈမၼ်းပွၵ်ႈမႃးထိုင်ႁိူၼ်းယဝ်ႉ ပေႃးပႄႉတူဝ်ၼၼ်ႉ ပွၵ်ႈမႃးထိုင်ႁိူၼ်းယဝ်ႉၼႆ တႆးၵေႃႉမႃးၸူႉတုမ်ၵၼ်ၵူႈတူဝ်။ ဝူဝ်းမႃးဝႃႈႁိုဝ်လႃႇၼႆ ဝူဝ်းမႃးမွၵ်ႇလၢတ်ႈတီႈပႄႉၼၼ်ႉဝႃႈ ႁဵတ်းသင်မႂ်းဢမ်ႇမွၵ်ႇၵဝ်လႃႇ၊ ပေႃးမႂ်းမွၵ်ႇၵဝ် မႂ်းလၢတ်ႈၵဝ် မႂ်းႁွင်ႉၵဝ်ၼႆ ၵဝ်တေၶဝ်ႈမႃးၵေႃႈ ဢဝ်ၶဝ်ဝူဝ်းဢၼ်လႅမ်လႅမ်ၵဝ်ၼႆႉ တႅင်းပၼ်သႂ်ႇလၢႆးပေႃးပုတ်း တႅင်းပၼ်တွင်ႉသႂ်ႇလၢႆးပေႃးပုတ်းၸၢတ်ႇဢွၵ်ႇမႃး။ ဢၼ်ၼႆႉ ၶေႃႈၵႂၢမ်းဝူဝ်း။ မႃႉတူဝ်ၼႆႉၵေႃႈ မႃႉတူဝ်ၼႆႉၵေႃႈ ၼႅတ်ႈမႃးၸမ်ၸမ်ဢႃႈ၊ မႂ်းသမ်ႉလၢတ်ႈၵဝ်လႃႇ၊ ပေႃးမႂ်းလၢတ်ႈၵဝ်ၼႆတႄႉ ၵဝ်တေဢဝ်ၵိူၵ်ႇတိၼ်ၵဝ်ၼႆႉတႄႉ ၵႂႃႇတိုပ်ႉ တေႃႇ လေႃႇတမ် လေႃႇတမ် ဝႅၼ်ထိပ်ႇ ဝႅၼ်ထိပ်ႇ ပၼ်ၼႆတႄႉ ႁိုင် ပေႃးပဵၼ်ၽွင်ၵၼ်လဵဝ် ဝႃႈၼႆၼႃႇ။ ပေႃးဝႃႈလႃး လႃးၵေႃႈပႆမႃး ဢလူဝ်း မႂ်းသမ်ႉလၢတ်ႈၵဝ်လႃႇ၊ ပေႃးဝႃႈမႂ်းလၢတ်ႈၵဝ်ၼႆ ၵဝ်တေႁွင်ႉဢဝ်သဵင်လင်လင်ႁိုဝ် ပေႃးမိူၼ်ၼင်ႇသဵင်ၽႃႉၽႃႇလႄႈ မႃထိူၼ်ႇမႃပႃႇၼႆႉ ပေႃးလႅၼ်ႈပၢႆႈႁၢင်ၶိတ်းလႅၼ်ႈပၢႆႈ ပေႃးဢမ်ႇဝူၼ်ႉဢဝ်ဢသၢၵ်ႈၼႆ။ မူၼႃႇ မူၵေႃႈၶဝ်ႈမႃးလၢတ်ႈတီႈဢၼ်ပႄႉတူဝ်ၼၼ်ႉဝႃႈ မႂ်းသမ်ႉလၢတ်ႈၵဝ်လႃႇ၊ ပေႃးဝႃႈမႂ်းလၢတ်ႈၵဝ်ၼႆ ၵဝ်တေဢဝ်ၶဵဝ်ႈငႃးၵွၼ်ႇလႅမ်လႅမ်ၼႆႉ လမ်းၼႆႉၵေႃႈ ပုင်ႈတႅင်းသႂ်ႇမၼ်း ပုင်ႈတႅင်းသႂ်ႇမၼ်း ၵုၺ်ႉၶိုၼ်ႈ ၵုၺ်ႉၶိုၼ်ႈ ဢဝ်ပေႃးတူၵ်းႁူၺ်ႈတူၵ်းလွႆၵႂႃႇ ၼႆဝႃႈ။ ပၢင်တၢႆးသမ်ႉ ၶဝ်ႈမႃးၸမ်ၸမ်မႃးၼႆႉ လၢတ်ႈဝႃႈ ပႄႉဢိူၺ် ပႄႉ မႂ်းသမ်ႉလၢတ်ႈၵဝ်လႃႇ၊ ၵဝ်ၼႆႉလႅၼ်ႈဝႆး ၵဝ်တေလႅၼ်ႈၵႂႃႇမွၵ်ႇဢူၺ်းၵေႃႉတင်းသဵင်ႈ ဢၼ်ဝႃႈပူၼ်ႉမႃးၼၼ်ႉ မီးသင်ၶႃႈ၊ ဝူဝ်း မႃႉ လႃး မူ ၵဝ်တေလႅၼ်ႈၵႂႃႇမွၵ်ႇၶဝ်တင်းသဵင်ႈ မႃးၸွႆႈလိူဝ်မႂ်း မႂ်းသမ်ႉလၢတ်ႈၵဝ်လႃႇ။ ၼႂ်းၵၢၼ်ဢုပ်ႇလၢတ်ႈမႃးတင်းသဵင်ႈၼႆႉ ၼႂ်းမိူဝ်ႈၶဝ်ၶိုၼ်ႈပၢင်ၵုမ်ၵၼ် ၸူႉတုမ်ၵၼ်ယူႇၵႃႈၼၼ်ႉၼၼ်ႉ တီႈႁိူၼ်းပႄႉၼၼ်ႉ မီးယူႇၵေႃႉလဵဝ်ၶႃႈ ဢၼ်လၢတ်ႈၵႂၢမ်းၼႆႉ မႃၶႃႈ။ မႃမႃးၸွႆႈၼၼ်ႉ လၢတ်ႈၵႂၢမ်းၼႆႉၶေႃႈၶႃႈ။ ၵွပ်ႈၼၼ်ၼႆႉ ဢူၺ်းၵေႃႉတႄႉ ဢူၺ်းၵေႃႉပိူၼ်ႈႁွင်ႉမိတ်ႈထႄး ဢူၺ်းၵေႃႉႁဝ်းတႄႉတႄႉၼၼ်ႉ ဢမ်ႇၸႂ်ႈတူၺ်းတီႈၶေႃႈၵႂၢမ်းလၢတ်ႈဢၼ်ဝၢၼ်ႁူဝႆႉၶႃႈ။ ၵူၺ်းတူၺ်းတီႈ ဢၼ်ၶဝ်ယိုၼ်ႈမိုဝ်းၶဝ်ႈမႃး ၸွႆႈထႅမ်ႁဝ်းၼၼ်ႉၼေႃႈ ၼႂ်းယၢမ်းတီႈႁဝ်းၵိၼ်းယူႇၼၼ်ႉ ၵူၼ်းဢၼ်တီႈယူႇလွမ်ႉၼႃႈ ဝႅတ်ႈလင် ဝႅတ်ႈၼႃႈ လွမ်ႉၼႃႈ လွမ်ႉလင် တီႈႁဵတ်းႁႂ်ႈႁဝ်းႁူႉသိုၵ်းလီၼၼ်ႉ မၢင်ပွၵ်ႈၶဝ်ဢၢတ်ႇတေဢမ်ႇၸႂ်ႈဢူၺ်းၵေႃႉတီႈလီတႄႉတႄႉၶွင်ႁဝ်းၵေႃႈလႆႈ။ ၵူၺ်းမၢင်ၵေႃႉၼႆႉ တူၺ်းမိူၼ်တီႈႁၢင်ႇၵႆၵၼ်ၼႃႇ မိူၼ်ဢမ်ႇၸႂ်ႈဢူၺ်းၵေႃႉၵၼ်ၼႃႇ။ ၵူၺ်းၵႃႈ သႂ်ႇၸႂ်ႁဝ်း မႆႈၸႂ်ႁဝ်း ၸွမ်းႁဝ်း ၵူႈၶိင်ႇၵူႈၶၢဝ်းယၢမ်းၵေႃႈမီး။ ၵူၺ်းၵႃႈ မိူဝ်ႈႁဝ်းမီးတၢင်းသိူဝ်းၸႂ်ၼၼ်ႉ ႁဝ်းဢၢတ်ႇတေဢမ်ႇလႆႈဝူၼ်ႉထိုင်ၶဝ်။ ၵွပ်ႈပိူဝ်ႈတၢင်းသိူဝ်းၸႂ်ၶွင်ႁဝ်းၼႆႉ မၼ်းမႃးထူမ်ပႅတ်ႈလွင်ႈဢၼ်တီႈၶီၸႂ်ႁဝ်းတင်းသဵင်ႈ လႄႈဢမ်ႇဝူၼ်ႉထိုင်လႆႈ လိုမ်းၵႂႃႇၸူဝ်ႈၶၢဝ်း။ ၵူၺ်းၵႃႈ မိူဝ်ႈႁဝ်းလူဝ်ႇလႆႈၶေႃႈၸွႆႈထႅမ်မႃး ႁဝ်းတိုင်ႇပၢင်ႇၶဝ်ၸွမ်းၼႆႉ ၶဝ်ၸွမ်းၼႆႉ ၸွႆႈလိူဝ်ပၼ်ႁဝ်းလႆႈ လူၺ်ႈတီႈဢမ်ႇဝၢင်းၽူၼ်ႁၢင်ႈ ၶဝ်ၸွႆႈလိူဝ်ပၼ်ႁဝ်းလႆႈ တဵတ်ႈတဵတ်ႈယဵၼ်ယဵၼ် ၶဝ်သႂ်ႇၸႂ်ႁဝ်း ၵူႈၶိင်ႇၵူႈၶၢဝ်းယၢမ်းၼႆၼၼ်ႉယဝ်ႉ။ ၼၼ်ႉပွင်ႇဝႃႈ ႁဝ်းၵေႃႈမႃးတူၺ်းဝႃႈ ဢူၺ်းၵေႃႉႁဝ်း ပဵၼ်ဝူဝ်းႁႃႉ ပဵၼ်မႃႉႁႃႉ ပဵၼ်လႃးႁႃႉ ပဵၼ်မူႁႃႉ ပဵၼ်ပၢင်တၢႆးႁႃႉ ႁဝ်းမႃးဝူၼ်ႉတူၺ်း။ ဢမ်ႇၼၼ်ၵေႃႈ တႆးၵေႃႉႁဝ်းတေပဵၼ်မႃတူဝ်ၼၼ်ႉႁႃႉ။ ပေႃးၼၼ် ၸမ်တေထိုင်လွႆးၵႃႈထူင်းယဝ်ႉ ယႃႇပေလိုမ်းပွၵ်ႈၵႂႃႇႁႃ ဢူၺ်းၵေႃႉတႄႉႁဝ်း၊ ယႃႇပေလိုမ်းပွၵ်ႈၵႂႃႇႁႃ ဢူၺ်းၵေႃႉလီႁဝ်း ဢၼ်ၶဝ်မႆႈၸႂ်ႁဝ်း ဢၼ်ၶဝ်ပဵၼ်ႁူင်ႇႁဝ်း ဢၼ်ၶဝ်ပဵၼ်ဢူၺ်းၵေႃႉႁဝ်းတႄႉတႄႉ ဢၼ်ၶဝ်ႁၵ်ႉႁဝ်းတႄႉတႄႉၼၼ်ႉၶႃႈၼႃႈ။ မိူဝ်ႈၼႆႉ ႁဝ်းသိမ်းသေ ယွၼ်းမႂ်ႇသုင်ၵၼ်ၼႆၶႃႈ၊ မႂ်ႇသုင်ၶႃႈ။ မၢၵ်ႇၼပ်ႉ မူတ်းယဝ်ႉႁႃႉ ၼႆဝႃႈ မၢၵ်ႇၼပ်ႉ။ ဢေႃႈ မၢၵ်ႇၼပ်ႉၼႆႉ လိူဝ်ထႅင်ႈဢိတ်းၵူၺ်းၶႃႈ။ ၼႆႉ ၸွင်ႇၶဝ်ႈမႃးၶႃႈၼႃႈ။ မၢၵ်ႇၼပ်ႉၼႆႉၵေႃႈ ၽၢင်ၼႆႉ သြႃႇတေႃႇၶဝ် တိုၵ်ႉပုၵ်းသဵၵ်ႇ လိူမ်ႈပုၵ်းသဵၵ်ႇဢႃႈ၊ မိူဝ်ႈၼႆႉ လိူမ်ႈပုၵ်းသဵၵ်ႇဢႃႈၼေႃႈ။ သြႃႇတေႃႇ လိူမ်ႈပုၵ်းသဵၵ်ႇဢႃႈ။ မၢၵ်ႇၼပ်ႉၼႆႉ သိၼ်သႄႇ ဢွၼ်တၢင်းၼႆႉ တီႈၸဝ်ႈပေႃႈပၼ်မႃးၼႆႉၵေႃႈ ပၼ်မႃး တႄႇဝႃႈ ၽလင်းငၢၼ်းမၼ်း ပဵၼ်မဵဝ်းၼိုင်ႈ။ ၵမ်းၼႆႉ သိၼ်သႄႇ တူၺ်းႁၼ်ထိုင်ဝႃႈ ၵူႈပီ ၵူႈပီၼႆႉ ၵူၼ်းဢၼ်ၵၢမ်ႇႁၢႆႉၼႆႉ မီးယူႇ မီးတင်းၼမ်။ သိၼ်သႄႇဝႃႈ ၶႂ်ႈၸွႆႈလိူဝ် လုၵ်ႈသိတ်ႉတပႄး သိၼ်သႄႇ တႃႇ 99 ၵေႃႉၼႃႇ၊ 99 ၵေႃႉ။ သိၼ်သႄႇၵေႃႈ သူင်ႇၶဝ်ႈၵႂႃႇတီႈၽိထီး ပရမ်ၽိထီးၼႃႇ ႁႂ်ႈ သြႃႇတေႃႇၶဝ်ၼႆႉ ပိၼ်ႇၽလင်းငၢၼ်း ႁႂ်ႈပဵၼ်ၽလင်းငၢၼ်း တႃႇတေၸွႆႈႁႂ်ႈလုၵ်ႈသိတ်ႉ သိၼ်သႄႇၼႆႉ ပူၼ်ႉၽေးတႃႇပီၼႃႈၼၼ်ႉၼႃႇ။ ၵွပ်ႈပိူဝ်ႈပီၼႃႈၼႆႉ ပဵၼ်ပီၼူထၢတ်ႈၼမ်ႉ၊ ၼမ်ႉၼႆႉ တေၶဝ်ႈမႃးၼမ်။ ပေႃးၼမ်ႉၶဝ်ႈမႃးၼမ်ၼႆၼႆႉတႄႉ ပေႃးၼမ်ႉၶဝ်ႈမႃးၼႆႉ ဢီႈသင်ၵေႃႈ ဢမ်ႇလိူဝ်ၶႃႈ ၼႃႇ။ ပေႃးၼၼ်ၼႆ သိၼ်သႄႇမႆႈၸႂ်လုၵ်ႈသိတ်ႉၵူႈၵေႃႉ လႄႈ သိၼ်သႄႇပွၵ်ႈႁႂ်ႈ သြႃႇတေႃႇၶဝ်ၼႆႉ ပွၵ်ႈ ဢမ်ႇၸႂ်ႈ ၽိတ်ႈပၢင်းသြႃႇတေႃႇၶဝ်ၼႆႉ ပိၼ်ႇလၢင်ႉၽလင်းငၢၼ်း ႁႂ်ႈပဵၼ်ၽလင်းငၢၼ်း တႃႇတေမႃးၸွႆႈႁႄႉၽေးပၼ်လုၵ်ႈသိတ်ႉတပႄးႁဝ်း တႃႇ 99 ၵေႃႉ။ တႃႇလဵဝ် ၸွင်ႇၶဝ်ႈမႃးၼႆႉ ၵိူပ်ႇၶိုင်ႈယဝ်ႉၶႃႈ၊ 50 ၵေႃႉပၢႆ ဢမ်ႇယွမ်းၶႃႈ။ ပေႃးၼၼ် လိူဝ်ၶႄႈ 10 20 30 သဵၼ်ႈ။ ပေႃးၼၼ်ၼႆႉ ၸွင်ႇၶဝ်ႈမႃးၶႃႈၼႃႇ၊ ဢူၼ်းငိုၼ်းၶဝ်ႈမႃး ၸွင်ႇဝႆႉၶႃႈ၊ 999 ဝၢတ်ႇ ရူမ်ၵႃႈသူင်ႇ သူင်ႇၾရီးၼႃႇႁႃႉ။ 999 ဝၢတ်ႇ သူင်ႇၾရီး ထူဝ်ႈပရထဵတ်ႈၼႃႇႁႃႉ။ ပေႃးၼၼ်ၼႆ ဢူၼ်းငိုၼ်းၶဝ်ႈပၼ်းၶျီးသိၼ်သႄႇမႃးၼႃႇႁႃႉ။ ပေႃးဝႃႈ လင်လွႆးၵႃႈထူင်း 1 ဝၼ်း ပေႃးသိၼ်သႄႇ ပေႃးလုၵ်ႈသိတ်ႉ သြႃႇတေႃႇဢဝ် လူင်းမႃးႁွတ်ႈမိုဝ်းသိၼ်သႄႇ သိၼ်သႄႇတေၼႆႉ သူင်ႇပၼ် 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 တၢမ်းတီႈ ငိုၼ်းတီႈလွႆးၶဝ်ႈမႃးၼႃႇ။ လင်ၸၢၵ်ႇလွႆးငိုၼ်းၶဝ်ႈပၼ်းၶျီးသိၼ်သႄႇၶႃႈ သူင်ႇသလိပ်ႉၶဝ်ႈမႃး သူင်ႇၸိုဝ်ႈတီႈယူႇၶဝ်ႈမႃး သူင်ႇပိူဝ်းထူဝ်းၶဝ်ႈမႃးၶႃႈၼေႃႈ။ သိၼ်သႄႇတေသူင်ႇၵႂႃႇတၢမ်းၼၼ်ႉၶႃႈ။ သူင်ႇၶိူဝ်းလီႇၶႃႈၼေႃႈ၊ 2 ဝၼ်းၽႅဝ်ၼႆၶႃႈၼေႃႈ။ မႂ်ႇသုင်ၶႃႈ မၢၵ်ႇၼပ်ႉ မီးၵူၼ်းၸွင်ႇမူတ်းယဝ်ႉၶႃႈ။ ပႆႇမူတ်းၶႃႈ ပႆႇမူတ်း ယင်းၶၢင်ႉၶႃႈၼေႃႈ၊ ယင်းၶၢင်ႉ ၶၢင်ႉဢမ်ႇၼမ်ယဝ်ႉၼႆၶႃႈၼေႃႈ၊ ၶၢင်ႉဢမ်ႇၼမ်ယဝ်ႉၼႃႇ။ ၵိုတ်း ယင်းၵိုတ်းယူႇၼႃႇ။ ယင်းၵိုတ်းယူႇ ၵိုတ်းဢမ်ႇၼမ်ၼႃႇႁႃႉ။ ၵေႃႈၸွင်ႇၶဝ်ႈမႃးလႆႈၶႃႈၼေႃႈ၊ တႃႇတေလွတ်ႈၽေးၼႂ်းပီၼႃႈၼၼ်ႉလႆႈ လီလီၶႃႈၼေႃႈ။ ပေႃးဢမ်ႇၼၼ် ၼႂ်းပီၼႃႈၼႆႉ ႁဝ်းမႆႈၸႂ်တႄႉၶႃႈၼႃႇ။ ယဝ်ႉၵေႃႈ တေမႃးလၢတ်ႈလူင်းပီၼႃႈဝႃႈ ၽႂ်တေလႆႈႁပ်ႉၽွၼ်းၵႃႈထူပ်းၸိူင်ႉၼႆၼေႃႈ။ ၵူၺ်းၵႃႈ ထႅင်ႈဢိတ်းၼိုင်ႈၼႃႇ ဢူတ်းၸႂ်ထႅင်ႈဢိတ်းၼိုင်ႈ ႁဝ်းတိုၼ်းၵူတ်ႇထတ်းၵူႈပီ ၵူႈပီ ႁၢင်ႈႁႅၼ်းၵူႈပီၵိူတ်ႇယူႇၼႃႇႁႃႉ။ ပေႃးၼၼ်ၼႆႉၵေႃႈ ၸွင်ႇၶဝ်ႈမႃးလႆႈၶႃႈၼေႃႈ။ ပေႃးၸူဝ်ႈလီ တေလီၶိုၼ်ႈလိူဝ်ၵဝ်ႇ၊ ပေႃးၸူဝ်ႈႁၢႆႉ တေၽယုင်းဝႆႉ ဢမ်ႇႁႂ်ႈတူၵ်းၵိၼ်းတူၵ်းၶီ ႁႂ်ႈမီးငိုၼ်းၵဵပ်းတင်းပီၼၼ်ႉၼႃႇၼႃႇ။ ၼႆႉၸိူင်ႉၼင်ႇၼႆၶႃႈၼေႃႈ။ ပႆႇသဵင်ႈၵႂႃႇ ပႆႇသဵင်ႈၶၢင်ႈဢိတ်းၵႂႃႇ ဢမ်ႇၼမ်ၶႃႈ ၶၢင်ႈဢိတ်းၼႃႇ။ ၸွင်ႇၶဝ်ႈမႃးလႆႈၶႃႈၼေႃႈ။ ဢေႃႈၶႃႈ သိုပ်ႇၼႆႉၵေႃႈ ၶႃႈတေလၢတ်ႈဝႃႈ သင်ပေႃႈမႄႈပီႈၼွင်ႉၶဝ် ၶႂ်ႈတူၺ်းမၢႆၽူင်း ၵေႃႈထၢမ်ၶဝ်ႈမႃးလႆႈၶႃႈ။ ၶႂ်ႈတူၺ်းပေႇတၢင်ႇ ဢသၢၵ်ႈ ၵႃႈၼႆႉၼိုင်ႈ ယဝ်ႉၵေႃႈ ၵိူတ်ႇဝၼ်းၼႆႉၼႆၵေႃႈ တႅမ်ႈၶဝ်ႈမႃးၶႃႈၼေႃႈ။ လႆႈတူၺ်းပေႇတၢင်ႇၶႃႈၼႃႇ၊ တူၺ်းပေႇတၢင်ႇ ဢမ်ႇၼၼ်ၵေႃႈ တူၺ်းမၢႆၽူင်း ဢမ်ႇၼၼ်ၵေႃႈ ၶႃႈလႆႈၵိူတ်ႇပီသင် ၼႆၵေႃႈ ထၢမ်ၶဝ်ႈမႃးလႆႈၶႃႈၼေႃႈ။ ၶႃႈလႆႈၵိူတ်ႇပီသင်ၼႆၵေႃႈလႆႈၼႃႇ။ ပေႃးဢမ်ႇလိုမ်းၼႆၵေႃႈ ၵူတ်းသျႄးပၼ်ႁႂ်ႈၶႃႈၼေႃႈ။ ပေႃးဢမ်ႇလိုမ်းၼႆၵေႃႈ ၵူတ်းသျႄးပၼ်ႁႂ်ႈၶႃႈ။ ယိၼ်းလီၶႃႈ ယိၼ်းလီၶႃႈ ပဵၼ်ၶေႃႈထၢမ်တီႈလီၶႃႈၼေႃႈ။ သုတ်းၶဝ်ႈမႃးၼႂ်းၵၢင် မၼ်းၵၢင်တႄႉၶႃႈ။ ဢူဝ်ႇၶေႇ ၵေႃႈ ပေႃးတၢင်းႁူင်းၸုၺ်ႉၵေႃႈ ၸႂ်ႉၽတ်ႉလူမ်းပဝ်ႇၶဝ်ႈမႃး၊ တႄႇပေႃးတၢင်းၶူးမိူင်းလီၵေႃႈ ၸႂ်ႉတဵၼ်းႁွင်ႉမႃးလႆႈယူႇ။ ဢၼ်ၼႆႉ လူဝ်ႇပဵၼ်လႅပ်ႈတင်ႈ တင်ႈပၼ်ၼႆႉ မုၼ်ၶိုၼ်းၼႃႇ။ လႆႈႁႃႉ။ လႆႈ။ မီးဢွၵ်ႇလွၵ်ႉၼၼ်ႉၼေႃႈ။ လႆႈႁႃႉ။ ဢွၵ်ႇလွၵ်ႉမီးၼၼ်ႉၼေႃႈ။ မၼ်းတူၺ်း ဢၼ်ၼႆႉယၢပ်ႇ ဢဝ်ၼၼ်ႉၼႃႇ။ ၶိူင်ႈလီသိုဝ်ႉဝႃႈၼႆႉ။ ၶိူင်ႈၼႆႉ။ မၼ်းၸႂ်ႉၶိူင်ႈၼႆႉဝႃႈ ၸႂ်ႉၼႆႉ ထၢႆႇထွတ်ႈသူတ်းၼႆႉ ၶိူင်ႈၼႆႉ။ မၼ်းၸႂ်ႉ ဝၼ်းၼၼ်ႉ ၶိူင်ႈလီသိုဝ်ႉဢႃႈ။ ၼႆႉလႄႈ တတ်းသိၼ်ၸႂ်သိုဝ်ႉ။ မၼ်းၶႅမ်ႉဢိူဝ်ႈ။ မၼ်းပႆႇပွၵ်ႈမႃးတႄႉ မီးပၼ်ၼႃႇ ၼၼ်ႉလႄႈ တိုၵ်ႉပဵၼ်ၸိူင်ႉၼႆ။ ၼႃႇ။ သူင်သႆႇ ထႃႈတေပဵၼ်ၼႅဝ်းၼႆႉယူႇ။ ဢိူဝ်ႈ သၢမ်သၢမ်ၼၼ်ႉ။ ပဵၼ်ၼႅဝ်းၼႆႉၵူၺ်း။ ၼၼ်ႉၼႃႇ ပဵၼ်ၶိုၼ်ႈမၢၵ်ႈၼႆႉၵေႃႈ တေလႆႈယိၼ်းသဵင်မၼ်း။ ဢေႃႈ ဝၼ်းၼၼ်ႉ ႁဝ်းၵေႃႈထၢင်ႇဝႃႈသိုဝ်ႉ ပေႃးဝႃႈၵႂႃႇသိုဝ်ႉမိုဝ်းၼိုင်ႈၵေႃႈလႆႈယဝ်ႉ။ မိုဝ်းၼိုင်ႈ ႁဝ်းထၢမ်ပေႃးလိသတ်းၵေႃႈ 30,000 ပၢႆၵၼ် ၵေႃႈပဵၼ်တႄႉၼႃႇ။ ဢၼ်ၼၼ်ႉ ၼၼ်ႉၵေႃႈ 19,000 မၼ်းမဵၼ်တႄႉၵႂႃႇမူတ်း။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢဝ်ဢၼ်ၼိုင်ႈၼႃႇၶႃႈ။ ၸွႆႈဢူၼ်းငိုၼ်းၶဝ်ႈမႃးၶႃႈ။ ပေႃးဢဝ်ဢၼ်ၼိုင်ႈ ၶႂ်ႈလႆႈမၢၵ်ႇၼမ်ႉၵၼ်ၶႃႈ။ ပေႃးၶႂ်ႈလႆႈမၢၵ်ႇၼမ်ႉ ဢဝ်ဢၼ်ၼိုင်ႈၵေႃႈ ဢူၼ်း ၵမ်းၶႃႈၼႃႇ။ သုၼ်ၼိုင်ႈၵေႃႈ သုၼ်ၼိုင်ႈၶႃႈ။ ၵမ်းထူဝ်းမႃးလႆႈလႄႈၼႃႇ။ ဢမ်ႇလႆႈ ပႆႇလႆႈ။ ၵမ်းၶႃႈဝႃႈ ပေႃးယဝ်ႉဝၢင်း ဢဝ်ၵႂႃႇထူဝ်းမႃး လုင်းသႅၼ်ၼႃႇ လုင်းသႅၼ်တေလၢတ်ႈပၼ်မၢႆၽူင်းၼႃႇ။ မိူဝ်ႈလဵဝ်ၼႆႉ ပႆႇၸၢင်ႈထူဝ်းၶႃႈၼႃႇ။ မိူဝ်ႈလဵဝ်ၼႆႉ ထူဝ်းလႆႈတီႈ 064-289-3996 ၶႃႈ။ ထူဝ်းလႆႈတီႈၼၼ်ႈတီႈလဵဝ်ၶႃႈ။ ပေႃးမီးပီႈၼွင်ႉၶဝ် ၶႂ်ႈထူဝ်းမႃးၵေႃႈ ထူဝ်းတီႈ 064-289-3996 ၼႃႇ တီႈလဵဝ်ၶႃႈ။ ထူဝ်းလႆႈတီႈလဵဝ် ၶိူင်ႈလဵဝ်ၼၼ်ႉၶႃႈ။ ဢၼ်တီႈ မႄႈထၢင်ႇဝၢင်းဝႆႉလၢႆလၢႆ 064-289-3996 ၶႃႈ။ မီးဢၼ်ၼၼ်ႉၶႃႈ။ ၵူၼ်းသျႄးမီး 18 ၵေႃႉ သျႄး။ ၵူတ်း ပေႃႈမႄႈပီႈၼွင်ႉၶဝ်ၶႃႈ ၸိူဝ်းၶႂ်ႈထၢမ်ၼၼ်ႉ ၵူတ်းသျႄးႁႂ်ႈၵမ်းၼႃႇ။ 1340 ၶူႈ ဝၼ်းၽတ်း သျႄး။ သျႄးၶႃႈၼႃႇ။ လူလူင်း လူၼႆႉ လူလူင်း လူလူင်း ၵမ်းၼႆႉ ၵေႃႈလူလူင်းၵၼ် 1340 ၶႃႈၼေႃႈ။ 1340၊ 1381၊ မီးၼိုင်ႈ မီး 31၊ 31၊ 8 3 24၊ မီးၸဵတ်း၊ ၵိူတ်ႇဝၼ်းၽတ်း ၵိူတ်ႇဝၼ်းၽတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းၵိူတ်ႇ 1340 ယဝ်ႉၵေႃႈ ၵိူတ်ႇဝၼ်းၽတ်းၼႆႉ ပီၼႆႉ ၵျူဝ်းလီတႄႉတႄႉၶႃႈ။ ၵျူဝ်းၵေႃႈလီ လၢပ်ႈၵေႃႈလီ ၽၢႆႇၵၢၼ်ငၢၼ်းၵေႃႈလီ ၽၢႆႇၵႃႉၶၢႆၵေႃႈလီ လွင်ႈတၢင်းႁၵ်ႉၵေႃႈလီၶႃႈ။ ပီၼႆႉ တေလႆႈၶမ်းၶႃႈ၊ ပီၼႆႉ ၶမ်းတေလႆႈ။ ယဝ်ႉၵေႃႈ လၢပ်ႈၼႆႉ မၼ်းယူႇတၢင်းၸၢၼ်းသိုဝ်ႈသိုဝ်ႈၶႃႈ။ ပေႃးၵႂႃႇတၢင်းၸၢၼ်းၼႆႉ ၵႃႉမျၢတ်ႈၶၢႆမၢၼ် ၵူႈလွင်ႈ ၵႂႃႇတၢင်းၵေႃႈ လွတ်ႈၽေး မီးၵူၼ်းႁၵ်ႉ မီးၵူၼ်းၸွႆႈထႅမ်ၶႃႈဢေႃႈ။ ၼႆႉပဵၼ်ၵူၼ်းၵိူတ်ႇ 1340 ၵိူတ်ႇဝၼ်းၽတ်းၶႃႈၼေႃႈ။ ယိၼ်းလီၸွမ်းၶႃႈ။ ၵျူဝ်းလီၶႃႈဢေႃႈ၊ ၵျူဝ်းၵေႃႈလီ လၢပ်ႈၵေႃႈလီၶႃႈ။ ၵေႃႉထီႉၼိုင်ႈ ႁူဝ်မၢၼ် ၵျူဝ်းၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ လွင်ႈၵႃႉၶၢႆၵေႃႈလီ ပီၼႆႉ ၶမ်းတေလႆႈၼမ်ၶႃႈ၊ တေလႆႈသိုဝ်ႉၼမ်ၶႃႈ ၶမ်း။ လႃးၼႆႉ ဢမ်ႇယၢမ်ႈယိၼ်း။ လႃးၼႆႉ ၽွမ်ဝႃႈ လႃးၵေႃႈ မႃးလေႃးၵေႃႈ ဢမ်ႇၸႂ်ႈ၊ မၼ်းတူဝ်လဵၵ်ႉလဵၵ်ႉၶႃႈ၊ တူဝ်လဵၵ်ႉလိူဝ်မႃးလေႃးၶႃႈၼႃႇ၊ တူဝ်လဵၵ်ႉလိူဝ်မႃးလေႃးၶႃႈ လႃးၼႆႉ။ ၶဝ်ၵေႃႈႁွင်ႉမႃးလႃးၼၼ်ႉၼႃႇ၊ ၵႂၢမ်းတႆးၶဝ်ၵေႃႈ မႃးလႃး မႃးလႃးဝူဝ်းၵႂၢႆးၼႆႉၼႃႇ။ သျႄးဢမ်ႇမေႃၶႃႈ။ ဢမ်ႇမေႃသျႄးဝႃႈ ဢမ်ႇၸႂ်ႈယဝ်ႉ လဵၼ်ႈၽဵတ်ႉ ဢမ်ႇမေႃသျႄး ၼႃႇ ၵူၼ်းပဵၼ် 061-842-3551 ၸွင်ႇလီၶႃႈၼႄႇ၊ လီၶႃႈဢေႃႈ လီၶႃႈဢေႃႈ။ ယဝ်ႉၵေႃႈ ၼၢင်းၼူၼ်းႁွမ် ဢၼ်ၼႆႉတႄႉ ဢမ်ႇလီၶႃႈ ဢၼ်ၼႆႉလူဝ်ႇလႅၵ်ႈၶဝ်ႈ မၼ်းမီး 404 ၼႂ်းၵၢင်မၼ်းၶႃႈ။ 063-404-8925 ၼႆၶႃႈၼေႃႈ။ ပႆႇလီၶႃႈ ႁၢမ်ႈမႂ်ႇၶႃႈၼႃႈ။ ယဝ်ႉၵေႃႈ ထၢမ်ထႅင်ႈၵေႃႉၵိူတ်ႇဝၼ်းၽတ်း သူဝ်းတီႇၵႃႇ 081-602-0941 ႁၢမ်ႈမႂ်ႇၶႃႈၼေႃႈ ႁၢမ်ႈမႂ်ႇၶႃႈ ပႆႇလီၶႃႈ။ မႄႈၼမ်ႉ ထီႇယိၼ်းလီ ထီႇယဵၼ်းလီၼႃႇ 099-448-9377 ဢၼ်ၼႆႉ ႁၢမ်ႈမႂ်ႇၵၼ်ၼေႃႈ 377 ၼႆႉ ႁၢမ်ႈမႂ်ႇၵၼ်။ ဢႃႇယု 43 ၵိူတ်ႇဝၼ်းၽတ်းၶႃႈၼႃႇ 43 ၵိူတ်ႇဝၼ်းၽတ်း ၼိုင်ႈ သွင် သၢမ် ၵူၼ်းဢႃႇယု 43 ၵိူတ်ႇဝၼ်းၽတ်း ပီၼႆႉ ၵျူဝ်ႇလီၶႃႈ ၵျူဝ်ႇလီတႄႉတႄႉၶႃႈ။ ပီၼႆႉ တေမီးတၢင်းႁၵ်ႉလီ တေမီးလၢပ်ႈလီ ၽၢႆႇတၢင်းႁွင်ႇၶႃႈ။ ၵႂႃႇတၢင်းႁွင်ႇၼႆႉ ၵႃႉၶၢႆလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၽၢႆႇၵူႈလွင်ႈလွင်ႈၶႃႈ လီတင်းၼႃႈမိူင်းတၢင်းႁွင်ႇၶႃႈ လၢပ်ႈလီၶႃႈၼေႃႈ။ ၽွၼ်းလီၼႆႉ သႄႉသႆႈၼႆႉၼေႃႈ 094-547-7565 ၶွပ်ႈၸႂ်ၼမ်ၼမ်ၶႃႈ။ ၸႂ်ႈလႄႈၶႃႈၼႃႈ ၸႂ်ႈလႄႈၶႃႈ။ 094-6864-4496 ၵေႃႈၸႂ်ႈလႄႈၶႃႈ။ ၵေႃႈၶမ်ဢူၵ်းၶမ်ၸႂ် တီႈပီႈၼွင်ႉထၢမ်မႃး ထၢမ်လဵၼ်ႈၵေႃႈယဝ်ႉ ထၢမ်တႄႉၵေႃႈယဝ်ႉ ၶႃႈႁဝ်းတေဢုပ်ႇၼႄလွင်ႈတူဝ်ထူပ်းၶဝ် မိူဝ်ႈၶႃႈႁဝ်းတိုၵ်ႉၼုမ်ႇၼႆႉ လႆႈၵႂႃႇၶဝ်ႈႁူမ်ႈ ၸွမ်းၵူၼ်းထဝ်ႈၶဝ် ဢၼ်တီႈဝႃႈ သႃထွမ်ႇၼႆၶႃႈ ပီႈသႃထွမ်ႇထၢမ်မႃးၼႆႉၼႃႇ ၶႃႈလႆႈၵႂႃႇႁူမ်ႈ ၸွမ်းလၢႆးၵၢၼ်ပွၵ်ႈၼိုင်ႈ တီႈၼႂ်းမိူင်းတႆးၼႃႇ တီႈလႂ်တႄႉ ၶႃႈဢမ်ႇလၢတ်ႈၼႃႇ ပေႃးဝႃႈ ၵူဝ်ၵေႃႈပၵႃႉၵျွင်းၶဝ် ၵူဝ်တီႈၵမ်ႇမၵၢၼ်ၵျွင်းၶဝ်တႄႉၼၼ်ႉ ၶႃႈဢမ်ႇလႆႈယွၼ်းၼႃႈၶၢင်ႈၶဝ် ၶႃႈၵေႃႈတေဢမ်ႇလၢတ်ႈတီႈ ၵူၺ်းၵႃႈ ၶႃႈလႆႈၵႂႃႇႁူမ်ႈ မီးႁဝ်းသွင်ၵေႃႉ မိူဝ်ႈၼၼ်ႉ ၶႃႈပဵၼ်ၶူးသွၼ်ၶႃႈ လႆႈၵႂႃႇၶဝ်ႈႁူမ်ႈလွၵ်းလၢႆး မိူၼ်ပီႈသႃထွမ်ႇ ပီႈသႃထွမ်ႇထၢမ်ၼႆၶႃႈ။ ၵူၼ်းဝၢၼ်ႈၼႆႉ ႁဵတ်းသင်လႄႈ ပၢႆႈဢွၵ်ႇဝၢၼ်ႈၵႂႃႇတိၵ်းတိၵ်း ႁဵတ်းသင်လႄႈ ဢမ်ႇၶႂ်ႈယူႇၼႂ်းတီႈဝၢၼ်ႈၼၼ်ႉၵၼ်ၼႃႇ။ ၶဝ်ၸင်ႇတိူင်ႇပၢင်ႇတင်းၵူၼ်းထဝ်ႈ ၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး လႄႈ မုၼ်ၸဝ်ႈ ၵေႃႈပၵႃႉၵျွင်း ႁႂ်ႈၶဝ်တိူင်ႇပၢင်ႇၵၼ်ဝႃႈ မိူဝ်ႈၵွၼ်ႇ မိူဝ်ႈမိုၼ်းသိုၼ်းၵွၼ်ႇၼႆႉ ပိူၼ်ႈႁဵတ်းႁိုဝ်လႃႇ ပေႃးဝႃႈ ၵူၼ်းဝၢၼ်ႈႁဝ်းၼႆႉ ပၢႆႈၵႂႃႇတိၵ်းတိၵ်း ဝၢၼ်ႈႁဝ်းၼႆႉတေႁၢမ်း ၵူၼ်းတၵႃႇၵျွင်းႁဝ်းၵေႃႈတေၵႄႇ ၵူၼ်းလုမ်းလႃးၵျွင်းႁဝ်း မုၼ်ၸဝ်ႈႁဝ်းၵေႃႈ တၵႃႇတေၵႄႇ ႁဝ်းတေႁဵတ်းႁိုဝ် ႁႂ်ႈၶဝ်ယႃႇပေပၢႆႈ ႁႂ်ႈၶဝ်ၶိုၼ်းမႃးယူႇၸူးယူႇတုမ်ၶိုၼ်း ႁဝ်းတေႁဵတ်းႁိုဝ်ၼႆ ၼၼ်ႉၵေႃႈ လၢႆးမၼ်းပဵၼ်ၸိူင်ႉၼႆၶႃႈ။ ဢၼ်ႁဝ်းၶႃႈလႆႈႁၼ်ၵပ်းၼႃႈၵပ်းတႃ မိူဝ်ႈႁဝ်းၶႃႈပဵၼ်ၵူၼ်းၼုမ်ႇၶႃႈၼႃႇ ယိင်ႈပဵၼ်ၶူးသွၼ်ၼုမ်ႇမိူဝ်ႈၼၼ်ႉ ႁဝ်းၶႃႈသွင်ၵေႃႉလႆႈၵႂႃႇႁူမ်ႈ ၼႂ်းလွင်ႈႁဵတ်းဢၼ်ၼႆႉၶႃႈ ႁဵတ်းႁႂ်ႈၵူၼ်းဝၢၼ်ႈၶိုၼ်းမႃးယူႇၸူးၵၼ် ၶိုၼ်းဝၢၼ်ႈၽႂ်မိူင်းမၼ်း ႁႂ်ႈၶိုၼ်းပဵၼ်ဝၢၼ်ႈၵိုၼ်းၼႆၶႃႈၵေႃႈ ႁဵတ်းၸိူင်ႉၼႆၶႃႈ။ လႆႈၵႂႃႇဢဝ်တူၼ်ႈမၢၵ်ႇတီးၶႃႈ လႆႈၵႂႃႇဢဝ်တူၼ်ႈမႆႉမၢၵ်ႇတီး တူၼ်ႈမႆႉမၢၵ်ႇတီး တီႈႁဝ်းၶႃႈဢဝ်မႃးၼၼ်ႉ တၢင်းသုင်တူၼ်ႈၼၼ်ႉၼႃႇ လႆႈယိၼ်း ၶဝ်ၸဝ်ႈဝႃႈ တႅပ်းမႃးတၢင်းသုင်ၼႆႉၼႃႇ 8 သွၵ်ႇၼႃႇၶႃႈ တႅပ်းမႃး 8 သွၵ်ႇၶႃႈ။ ပေႃးၶဝ်တႅပ်းမႃးၼႆႉ မၼ်းတူၼ်ႈယႂ်ႇၼႃႇ ၶဝ်လႆႈၵႂႃႇဢဝ်ၵူၼ်းၸၢႆး ၵေႃႉယႂ်ႇၵေႃႉလူင် ႁႂ်ႈလၢၵ်ႈမႃး မၼ်းၵႆၵၼ်ၼႃႇ လၢၵ်ႈမႃး ပေႃးမႃးထိုင်တီႈဝၢင်းၵျွင်း ၶဝ်ၵေႃႈမႃးၸၢင်ႈပိူၼ်ႈၶႅၵ်ႇ ပဵၼ်သဝ် ပၢႆပဵၼ်မွၵ်ႇမူဝ်ၶႃႈၼႃႇ ပဵၼ်သဝ် ပၢႆပဵၼ်မွၵ်ႇမူဝ်။ ယဝ်ႉၵေႃႈ ၸွမ်းတူၼ်ႈမႆႉတီးၼၼ်ႉ ၶဝ်ၶႅၵ်း ဢၼ်ပဵၼ်လွင်ႈႁၵ်ႉၵၼ်ၶႃႈ မိူၼ်ၼင်ႇ မွၵ်ႇမေႃႈၼမ်ႉ လႄႈတင်းမွၵ်ႇမူဝ် မီးၼႂ်း မွၵ်ႇမေႃႈမွၵ်ႇ မီးၼႂ်း ယဝ်ႉၵေႃႈ မီးဢၼ်ဝၼ်းထွၵ်ႈၵၼ် ဝၼ်းထွၵ်ႈၵၼ် ၸိူင်ႉပိူၼ်ႈႁွင်ႉ ၸၢတ်ႈၶျၢမ်းသႃႇၶႃႈ။ ၶဝ်ၶႅၵ်းလူင်းၸွမ်းသဝ်ၶႃႈၼႃႇ ႁဝ်းၶႃႈႁၼ် ၸႂ်ႉပိူၼ်ႈဢၼ်မေႃၶႅၵ်းမွၵ်ႇၼၼ်ႉမႃးၶႅၵ်း ယဝ်ႉၵေႃႈတႅမ်ႈ မိူၼ်ၸိူင်ႉႁဝ်းၶႃႈလၢတ်ႈမိူဝ်ႈၵႆႈၼၼ်ႉၼႃႇ ဝၼ်းဢႃးတိတ်ႉ လႄႈဝၼ်းၽတ်းႁၵ်ႉၵၼ်၊ ဝၼ်းၸၼ် လႄႈဝၼ်းပုတ်ႉႁၵ်ႉၵၼ်၊ ဝၼ်းဢင်းၵၢၼ်း လႄႈဝၼ်းသုၵ်းႁၵ်ႉၵၼ်၊ ဝၼ်းသဝ် လႄႈဝၼ်းပုတ်ႉႁၵ်ႉၵၼ်ၼႆ ၶဝ်တႅမ်ႈၸိူင်ႉၼၼ်လူင်းၵႂႃႇ တင်းထႅဝ် တႅမ်ႈပဵၼ်ထႅဝ်ပဵၼ်ထႅဝ်လူင်းၶႃႈ။ ဢမ်ႇၸႂ်ႈဢဝ်မိုဝ်းတႅမ်ႈၶႃႈ၊ ဢဝ်သိဝ်ႇၼႆႉတွၵ်ႇၶဝ်ႈၵႂႃႇ ဢဝ်သိဝ်ႇၼႆႉတွၵ်ႇၶဝ်ႈၵႂႃႇ တွၵ်ႇၶဝ်ႈၵႂႃႇ မိူဝ်ႈတိုၵ်ႉ ၽိူဝ်ႇဢဝ်ၼမ်ႉမဵၼ်မႃးတႃးၼႆႉ ႁေႃးလႆႈလီၵမ်းလဵဝ်ၶႃႈ။ ၽိူဝ်ႇတွၵ်ႇယဝ်ႉၼႆ ဢဝ်ၼမ်ႉမဵၼ်ၼႃႇ ဢဝ်ၼမ်ႉမဵၼ်မႃးတႃးၶႃႈ ၼမ်ႉမဵၼ်ၼႃႇ ဢဝ်ၼမ်ႉမဵၼ်ၼႆႉ ၼမ်ႉမဵၼ်တႃးလေႃႉၶႃႈ။ မိူင်းႁဝ်းပိူၼ်ႈဢဝ်တႃးသၢတ်ႇ မုင်းပွင်းလေႃႉၼၼ်ႉၶႃႈ။ မိူဝ်ႈၶႃႈၵေႃႈလဵၵ်ႉလႄႈ မိူင်းႁဝ်းၼႆႉပိူၼ်ႈၸႂ်ႉလေႃႉ ပိူၼ်ႈၵေႃႈဢဝ်ၼမ်ႉမဵၼ်ဢၼ်တႃးပွင်းလေႃႉၼၼ်ႉ ႁႂ်ႈမႃးတႃးၶႃႈ။ ပေႃးတႃးၼႆ ဢၢၼ်ႇလႆႈၵူႈတူဝ်ၶႃႈ တူဝ်လိၵ်ႈၼၼ်ႉ။ ႁဵတ်းၼၼ်သေယဝ်ႉ ၶဝ်ၵေႃႈ တီႈၸႂ်ၵၢင်ဝၢၼ်ႈၶႃႈ ၵႂႃႇယူႇတီႈ ၼႂ်းဝၢၼ်ႈဝၢၼ်ႈၼိုင်ႈၼၼ်ႉ မၼ်းမီးၵၢင်ၶႃႈ။ ပေႃးပဵၼ်ၵူၼ်းၵေႃႉၵေႃႈ ပဵၼ်သၢႆလီၼႆၶႃႈၼေႃႈ၊ ပဵၼ်သၢႆလီၶႃႈ။ ၼႂ်းမိူဝ်ႈပီႈသႃထွၼ်းမႃးထၢမ်ၼႆၵေႃႈ ၶႃႈၵေႃႈတေဢဝ်လွင်ႈတူဝ်ထူပ်းၶႃႈဢုပ်ႇၼႄ သင်ဝႃႈၽႂ်ၶႂ်ႈႁဵတ်းၼႆၵေႃႈ ႁဵတ်းလႆႈၵူႈတီႈၶႃႈ။ ဢၼ်ၼႆႉပဵၼ်လွင်ႈလီၶႃႈၼေႃႈ။ ၵူၼ်းဢၼ်ႁဵတ်းၸိူဝ်းၼၼ်ႉၼႆႉ မၢင်ၸဝ်ႈပႆႇတၢႆၶႃႈ၊ မၢင်ၸဝ်ႈပႆႇတၢႆ ၵူၺ်းၵႃႈထဝ်ႈၼႃႇ တူဝ်လဵဝ်ၼႆႉၼႃႇ ၶဝ်တိုၵ်ႉႁူႉ ဢၼ်တိုၵ်ႉမီးဢႃႇယု ပႆႇတၢႆၵေႃႈမီး ၵူၼ်းထဝ်ႈၸိူဝ်းၼႆႉၶႃႈၼႃႇ။ ၶဝ်ၸဝ်ႈဢဝ်ၵႂႃႇတီႈၵၢင်မိူင်းၶႃႈ ၵၢင် ပေႃးပဵၼ်ၵူၼ်းၵေႃႈ ပဵၼ်သၢႆလီၶႃႈၼႃႇ ပဵၼ်သၢႆလီ။ ၵူၼ်းၵေႃႉၼႆႉ သၢႆလီၼႆႉ ယူႇၼႂ်းၵၢင်ၶႃႈ။ ပေႃးပဵၼ်ဝၢၼ်ႈၼႆၵေႃႈ လီမီးၵႃႈလႂ်ၼႆ တေမီးၶႃႈ။ ပေႃးပဵၼ်မႄႈၼမ်ႉၼႆၵေႃႈ ၼမ်ႉၼႆႉ ၵူႈၼမ်ႉ ၼမ်ႉၵူႈမႄႈၼႆႉ ၼမ်ႉၵႄးၵေႃႈယဝ်ႉ ၼမ်ႉပွၼ်ၵေႃႈယဝ်ႉ ၼမ်ႉတဵင်းၵေႃႈယဝ်ႉ ၼမ်ႉၶူင်းၵေႃႈယဝ်ႉ ၼမ်ႉၶူင်းၵေႃႈယဝ်ႉ မီးသၢႆလီၶႃႈ။ တီႈလႂ် တိုင်ႇမၼ်းလိုၵ်ႉလိူဝ်ပိူၼ်ႈ တီႈမၼ်းၵႂၢင်ႈလိူဝ်ပိူၼ်ႈ လိုၵ်ႉလိူဝ်ပိူၼ်ႈ တီႈၼၼ်ႈပဵၼ်သၢႆလီၼမ်ႉၶႃႈ။ သၢႆလီၼမ်ႉ။ ၵမ်းၼႆႉ ဝၢၼ်ႈၼႆႉ ၼႂ်းဝၢၼ်ႈႁဝ်းၶႃႈၼႆႉ ပုင်ႇၸၢမ်ႇဝၢၼ်ႈၼႆႉ ပေႃးႁဵတ်းဢွၵ်ႇမႃး မႄႈပုင်ႇၼႆႉဝႃႈ တီႈလႂ်ပဵၼ်ၵၢင်ၶႃႈ၊ ၵၢင် ဢၼ်ပဵၼ်ၵၢင်ဝၢၼ်ႈႁဝ်းၼႆႉ တီႈလႂ်ပဵၼ်ၵၢင်ၼႆႉ ၵႃႈတီႈၼၼ်ႈၶႃႈ။ ဢၼ်တီႈမုၼ်ၸဝ်ႈၶဝ်ၵႂႃႇၽတ်းၵမ်ႇၽဝႃႇၼၼ်ႉၶႃႈ တီႈပဵၼ်ၵၢင်ဝၢၼ်ႈ ၶဝ်ၵေႃႈ ၵႂႃႇဢဝ်တီႈၵၢင်ဝၢၼ်ႈၼၼ်ႉၶႃႈ။ ပေႃးႁွတ်ႈတီႈၵၢင်ၵၢင်ၼၼ်ႉၼႆ ၸိုဝ်ႈၼႆႉပဵၼ်ၸိုဝ်ႈၵၢင်ၼႆၵေႃႈ ၶဝ်ၵႂႃႇၺွပ်းၵမ်ႇၽဝႃႇၶႃႈ၊ ၺွပ်းၵမ်ႇၽဝႃႇႁေ ႁေႃးလိၵ်ႈ ပရိမဵတ်ႉတႃႇႁေ မုၼ်ၸဝ်ႈၶဝ်သုင်းသွမ်းႁေ ယၢတ်ႇၼမ်ႉႁေ ပေႃးယဝ်ႉၼႆ ၶဝ်လွမ်ႉဝႆႉၵႃႈၼၼ်ႉၼႃႇ၊ လိၼ်တီႈၼၼ်ႈၼႃႇ ၶဝ်လွမ်ႉဝႆႉ ၶဝ်ဢမ်ႇပၼ်ၽႂ်ၶဝ်ႈၶႃႈ။ ၶဝ်လွမ်ႉဝႆႉ ၶတ်းၽယႃႇၸမၢတ်ႈ ၶတ်းၽယႃႇၸမၢတ်ႈယဝ်ႉၵေႃႈ ၵွပ်ႈတူၼ်ႈၵူၺ်ႈတူၼ်ႈဢွႆႈ ဢမ်ႇပၼ်ၽႂ်ၶဝ်ႈႁေၵေႃႉၶႃႈ။ ပေႃးယဝ်ႉ ၵူၼ်းဢၼ်လႆႈၶဝ်ႈ ၸမ်ပဵၼ်ၽႂ်ၼႆ ၵူၼ်းဢၼ်လႆႈၶဝ်ႈၼႆႉ မီးမုၼ်ၸဝ်ႈၼင်ႈၵျွင်းၼႃႇ မီးမုၼ်ၸဝ်ႈၼင်ႈၵျွင်း လႄႈတင်းၵေႃႉပႃႉၵႃႉၵျွင်း ၵမ်ႇမၵၢၼ်ၵျွင်းၼၼ်ႉၶႃႈ။ ၵမ်ႇမၵၢၼ်ၵျွင်းဢၼ်ၼႆႉ ၶဝ်ၸိူဝ်းၶဝ်ၸဝ်ႈႁဵတ်းဢၼ်ၼႆႉၼႆႉ ၼုင်ႈၶူဝ်းၶၢဝ်ၵူႈၵေႃႉ ၶၢမ်ႇသိၼ်ပႅတ်ႇၵူႈၵေႃႉ ၶဝ်ဢမ်ႇလႆႈမႃးႁိူၼ်းႁႂ်ႈပွၵ်ႈၶႃႈ။ ၵႃႈၸူဝ်ႈပႆႇလႆႈၽင်သဝ်ၼၼ်ႉယဝ်ႉ။ ပေႃးၶဝ်ၽင်သဝ်ၼၼ်ႉၼႆ ၶဝ်ၽင်ၼႂ်းဝၼ်းလီယၢမ်းလီ ႁေၵေႃႈ သီႇၸဵင်ႇၼၼ်ႉ ၶဝ်ဢဝ်သပိတ်ႈၵႂႃႇၽင်သီႇလုၵ်ႈၶႃႈ။ သီႇၸဵင်ႇၼၼ်ႉ ၶဝ်ၽင်သပိတ်ႈသီႇလုၵ်ႈ။ ၼႂ်းသပိတ်ႈၼၼ်ႉ ၶဝ်သႂ်ႇၼမ်ႉမၼ်းလိပ်းတဵမ်ပိၵ်ႉၶႃႈၼႃႇ။ ဢဝ်ၼမ်ႉမၼ်းလိပ်းၼႆႉ သႂ်ႇတဵမ်ပိၵ်ႉၶႃႈ။ ၶႃႈထၢမ်ဝႃႈ ၼမ်ႉမၼ်းၼႆႉ တေႁႅင်ႈႁႃႉ မိူဝ်ႈလႂ်ၼႆ ၶဝ်ဝႃႈ ဢမ်ႇႁႅင်ႈငၢႆႈငၢႆႈ ၵုမ်ႇႁိုင် ပေႃးႁႅင်ႈၼႆ လူဝ်ႇမႃးၽင်ထႅင်ႈပွၵ်ႈ ၽင်ထႅင်ႈလုၵ်ႈ။ ပေႃးႁႅင်ႈမိူဝ်ႈလႂ်ၼႆၵေႃႈ ဝၢၼ်ႈၼႆႉၵေႃႈ ပွင်ႇဝႃႈ ၸႃႇတႃႇႁႅင်ႈ တေလႆႈသႂ်ႇႁႂ်ႈတဵမ် ႁႂ်ႈၶိုၼ်းၽင်ထႅင်ႈ။ ၽင်ၵႃႈၼႆႉၼင်ႇၵဝ်ႇ ပေႃးတေၽင်ၵေႃႈ ပဵၼ်ၵူၼ်းမီးသိၼ်ပႅတ်ႇ ၼုင်ႈၶူဝ်းၶၢဝ် ၵမ်ႇမၵၢၼ်ဝတ်ႉ ဢီႈသင်ၵေႃႈ ပိူၼ်ႈႁွင်ႉ ၵေႃႉပႃႉၵႃႉၵျွင်းၼၼ်ႉၼႃႇ ၵူၼ်းမီးသိၼ်ပႅတ်ႇၶဝ်ၼၼ်ႉ ၶိုၼ်းမႃးၽင် ပႃးမုၼ်ၸဝ်ႈမႃးၽင်ထႅင်ႈ။ ႁဵတ်းမိူၼ်ၼႆ မိူၼ်ၸိူင်ႉႁဵတ်းတူဝ်လဵဝ်ၼႆႉၼႆဝႃႈ ၵွပ်ႈတူၼ်ႈၵူၺ်ႈတူၼ်ႈဢွႆႈ ၼေႃႇၵူၼ်း ၼေႃႇၵူၺ်ႈၼေႃႇဢွႆႈ မီးႁူဝ်ႉ ၽယႃႇၸမၢတ်ႈ လႄႈၵေႃႈ ႁေႃးပရိမဵတ်ႉတႃႇ မုၼ်ၸဝ်ႈၼႆႉၶဝ်ႈၼႂ်း မုၼ်ၸၢင်းၼုမ်ႇၶဝ်ၼႆႉ ႁေႃးပရိမဵတ်ႉတႃႇ ႁေၵေႃႈ ပထဝီႇၸယၼ်ႇ ၼၼ်ႉၼႃႇ ၶဝ်ႁေႃးႁေ လႆႈႁဵတ်းၸိူင်ႉၼႆႁေၵေႃႈ ပဵၼ်တွၼ်ႈပဵၼ်တွၼ်ႈ တေႃႇထိုင်တၢင်ႇသွမ်းတေႃႇႁေ သုတ်းတွင်းႁေ ၶိုၼ်းပၼ်ၽွၼ်းတၵႃႇၶဝ်ႁေ ၶိုၼ်းယၢတ်ႇၼမ်ႉႁေ ႁဵတ်းၸိူင်ႉၼၼ်ၶႃႈ။ ဢၼ်တီႈႁဝ်းၶႃႈႁၼ် လႄႈ မိူဝ်ႈလဵဝ်ၼႆႉ မီးၵူၼ်းၵေႃႉၸိုဝ်ႈဝႃႈ သႃထွၼ်းၼႆႉ မႃးထၢမ်ႁဝ်းၶႃႈ။ ပေႃးၵူၼ်းၼႂ်းႁိူၼ်း ႁႃပၢႆႈၵႂႃႇတၢင်ႇမိူင်း လႄႈ ၶႂ်ႈႁႂ်ႈမၼ်းမႃးၶိုၼ်း တေႁဵတ်းၸိူင်ႉႁိုဝ်ၶႃႈၼႆ ၶႂ်ႈႁဵတ်းဝၢၼ်ႈႁဝ်းမိူင်းႁဝ်း ႁႂ်ႈပဵၼ်ၶိုၼ်းၵူၼ်းၶိုၼ်းၵေႃႈ ႁဵတ်းၼၼ်ၶႃႈၼေႃႈ။ ႁဵတ်းဝၢၼ်ႈၽႂ်မိူင်းမၼ်းၶႃႈၼႃႇ။ ၵေႃႈၶႂ်ႈလႆႈ ၶႂ်ႈထၢမ်ၶႅမ်ႉၶႅမ်ႉၼႆၵေႃႈ ၵပ်းသိုပ်ႇမႃးထႅင်ႈ တီႈသြႃႇၶူးမိူင်းလီၵေႃႈ ၶႃႈတေၼင်ႇၵႃႈႁူႉ ၼင်ႇၵႃႈႁၼ် ယိၼ်းလီတေလၢတ်ႈပၼ်ၶႃႈ။ ယိၼ်းလီၶႃႈ။ ဢသၢၵ်ႈ 46 ပဵၼ် တႅမ်ႈဝႆႉၼႆႉ ဢေႃႈ ဢၢၼ်ႇဢွၵ်ႇၶႃႈ ဢၢၼ်ႇဢွၵ်ႇၶႃႈ လိၵ်ႈတႆးၵေႃႈ ဢၢၼ်ႇဢွၵ်ႇၶႃႈ။ ပွင်ႇၶႃႈၼေႃႈ ပွင်ႇၶႃႈ တႅမ်ႈဝႆႉၶႃႈၼေႃႈ။ ယဝ်ႉၵေႃႈ 082-432-8592 ၸွင်ႇလီၶႃႈၼႆၶႃႈ။ လီၶႃႈ။ ၼႆၵေႃႈ ၵူတ်းၶဝ်ႈမႄးမိုဝ်းပၼ်ၼေႃႈ။ ၼၢင်းပူဝ်းဢွၼ်ႇ ၵဵင်းတုင် ဢသၢၵ်ႈ 40 ၵိူတ်ႇဝၼ်းၸၼ်ၶႃႈ။ သိတ်ႉငၢႆႈလီလႄႈသေ တၢင်ႇသွမ်းတေႃႇသၢၵ်ႈၸေႇၼႃႇ ပီၼႆႉၼႃႇ ပီၼႆႉလၢပ်ႈဢမ်ႇႁႅင်း။ ၵိူတ်ႇဝၼ်းၸၼ် ဝၼ်းၸၼ် 15 ဢင်းၵၢၼ်း 8 တၢင်းလႃႇ 15 ဢင်းၵၢၼ်း 8 ပီ 23 ၵူၼ်းႁူႉ 17 40 တၢင်ႇသွမ်းတေႃႇသၢၵ်ႈၸေႇႁေၶႃႈ။ ပေႃးတၢင်ႇသွမ်းတေႃႇသၢၵ်ႈၸေႇၵေႃႈ တေၶိုၼ်းလီၶိုၼ်းၵၼ်ၼေႃႈ ၼႃႇ တေၶိုၼ်းလီၶိုၼ်း။ ပေႃးဝႃႈ ဢသၢၵ်ႈ 42 ၼႆႉ တေပဵၼ်ၵူၼ်းလီၵူႈမဵဝ်းၶႃႈ။ 41 ၼႃႇ 41 ၵေႃႈလႆႈ လိူမ်ႈလီ 41 ၶႃႈ။ ပေႃး 40 ၼႆႉ ဢသၢၵ်ႈမူတ်းၶႃႈၼေႃႈ။ ပေႃး 41 ၼႆႉ ယင်းမီးတူဝ်ၼိုင်ႈၼႃႇ တူၵ်းတၼင်းလႃႇ ၵဵဝ်ႇ တူၵ်းတၼင်းလႃႇ တေၶိုၼ်းလီဢိတ်း ၵူၺ်းၵႃႈ ၵဵဝ်ႇလူင်ၵႂႃႇယူႇၼႂ်းၸၼ်ႉလႄႈၼေႃႈ ၵေႃႈတေလီၶိုၼ်း ဢသၢၵ်ႈ 41 ၶႃႈ။ ယဝ်ႉၵေႃႈ ၶမ်းဝၢၼ်ၼႃႇၶႃႈ 087-577-0182 ၼႃႇၶႃႈ။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ သျႄးယဝ်ႉၶႃႈ ၸၢင်ႈမီးဢူဝ်းၵၢတ်ႇ တွင်း ယူႇ လူဝ်ႇထၢမ်ဝၼ်းလိူၼ်ပီၵိူတ်ႇၸွမ်းၶႃႈၼႃႇ တေလႆႈႁူႉ။ သျႄးယဝ်ႉၶႃႈ 084-536-073 ၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ႁႃမႂ်ႇၶႃႈ ပေႃးဝႃႈမီး 607 ၶႃႈ 6073 ယဝ်ႉၵေႃႈ 061-686-8154 ဢၼ်ၼႆႉၵေႃႈ ႁႃမႂ်ႇၶႃႈ ၵွပ်ႈပိူဝ်ႈဝႃႈမီး 18 ၶႃႈ 18 တႄႉ ပိူၼ်ႈဢမ်ႇဢဝ်ၶႃႈ 18 ၵေႃႈဢမ်ႇဢဝ် 6073 ၵေႃႈဢမ်ႇဢဝ်ၶႃႈ ႁႃမႂ်ႇတင်းသွင်ဢၼ်ၶႃႈၼေႃႈ။ ယဝ်ႉၵေႃႈ ၵိူတ်ႇ 1354 ဝၼ်းပုတ်ႉၶႃႈ ၶႂ်ႈထၢမ်ဝႃႈ ၵျူဝ်ႇႁဝ်းလီၼႃႇ ၵျူဝ်ႇလီၶႃႈ ၼႆႉၼႃႇ 1354 မီးႁူၵ်း မီးၸဵတ်း မီးၸဵတ်း ဢသၢၵ်ႈလႆႈ 27 57 ၵိူတ်ႇဝၼ်းပုတ်ႉၶႃႈၼေႃႈ 8 3 24 မီးသၢမ် ၼိုင်ႈ သွင် သၢမ် ပီၼႆႉ ၵျူဝ်ႇလီၶႃႈဢေႃႈ ပီၼႆႉ ၵျူဝ်ႇလီတႄႉတႄႉၶႃႈ။ ၵျူဝ်ႇ ဢၼ်ၼႂ်းပီၼႆႉၼႆႉ တေလႆႈၵႂႃႇဝႆႈၽြႃး တီႈထွတ်ႈတီႈမျၢတ်ႈ တေလႆႈဝႆႈမုၼ်ၸဝ်ႈ ဢၼ်မုၼ်ၸဝ်ႈလင်လင် မုၼ်ၸဝ်ႈထွတ်ႈ မုၼ်ၸဝ်ႈမျၢတ်ႈ ယဝ်ႉၵေႃႈ တႆးၵေႃႉၵၼ် ၽၢတ်ႇၵၼ်ႁိုင် တေၶိုၼ်းႁူပ်ႉၵၼ် တေၶိုၼ်းႁၼ်ၵၼ်။ ပီၼႆႉ မီးၵိင်းလႆႈဢမူၺ်ႇ မိူၼ်ၼင်ႇ သူၼ်ၼႃး ၶူဝ်းၵဝ်ႇၶူဝ်းမွၼ် ၵူၼ်းထဝ်ႈၵူၼ်းၵႄႇ ၶဝ်ၸၢင်ႈယိုၼ်ႈမွပ်ႈပၼ်ႁဝ်းၼႂ်းပီၼႆႉ ႁဝ်းမီးၵိင်းလႆႈဢမူၺ်ႇ လီၶႃႈ။ ပီၼႆႉ ၵူၼ်းၵိူတ်ႇဝၼ်းပုတ်ႉ 1354 ယိၼ်းလီၸွမ်းၶႃႈ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ ဢႃႇယု 32 ၵိူတ်ႇဝၼ်းၸၼ် တူႇတူင်းႁႂ်ႈၼွႆႉ ၵူတ်းသျႄးပၼ်ႁႂ်ႈၼႃႇ ၵူတ်းသျႄးပၼ်ႁႂ်ႈ ယဝ်ႉၵေႃႈ 061-842-3551 ဢၼ်ၼႆႉၵေႃႈ ပေႃးႁိုင်ၶႅမ်ႉၶႅမ်ႉၵေႃႈ မၼ်းၵေႃႈၸႂ်ႈလႄႈ ဢၼ်ၼႆႉၵေႃႈၸႂ်ႈလႄႈ ၵႄႈၵႃႈမီး 18 ၼၼ်ႉၼႃႇ တူဝ်တီႈလဵဝ်ၵူၺ်းၼႃႇ။ ဢသၢၵ်ႈ 32 ၵိူတ်ႇဝၼ်းၸၼ် 8 1 8 8 2 16 8 3 24 8 4 32 ပီၼႆႉၼႆႉ မီးလၢပ်ႈၶႃႈ လၢပ်ႈဢမ်ႇလီ လၢပ်ႈဢမ်ႇလီၶႃႈ။ ပေႃးဝႃႈၶႂ်ႈႁႂ်ႈလီ ပေႃးၼႆၵေႃႈ ပီၼႆႉၼႆႉ ၵူၼ်းဝၼ်းၸၼ်ၼႆႉ လူဝ်ႇၵႂႃႇသိုဝ်ႉသၢင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ဢဝ်ၵႂႃႇလူႇၵျွင်းႁႂ်ႈၼႃႇ လူႇၵျွင်းႁႂ်ႈယၢတ်ႇၼမ်ႉႁႂ်ႈ ၸိူင်ႉၼၼ်ၼႃႇ တေလႆႈလၢပ်ႈလီ။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 32 ပီၼႆႉ ဢမ်ႇမီးလၢပ်ႈ။ ပေႃးၶႂ်ႈမီးလၢပ်ႈၵေႃႈ ၵႂႃႇသိုဝ်ႉသၢင်ႇၵၢၼ်းၸုမ်ႇၼိုင်ႈ သပိတ်ႈလုၵ်ႈၼိုင်ႈ မၢၵ်ႇၼပ်ႉၶိူဝ်းၼိုင်ႈ သိုဝ်ႉဢဝ်ၵေႃႈ ဢဝ်ၵႂႃႇလူႇၵျွင်း ယၢတ်ႇၼမ်ႉႁႂ်ႈ ၸိူင်ႉၼၼ် တေမီးလၢပ်ႈမႃးၶႃႈၼေႃႈ။ ပီႈၼွင်ႉႁဝ်း ၸိူဝ်းဢၼ်တေထၢမ်ဝႃႈ ၵျူဝ်ႇၸိူင်ႉႁိုဝ် ၵျူဝ်ႇပဵၼ်ႁိုဝ် ပဵၼ်ႁိုဝ်ၼႆ တႅမ်ႈၶႅမ်ႉၶႅမ်ႉၼႃႇ တႅမ်ႈၶႅမ်ႉၶႅမ်ႉ တႅမ်ႈၸေးၸေး တႅမ်ႈလီလီ တႅမ်ႈဝႃႈ ၶႃႈၵိူတ်ႇဝၼ်းၼႆႉ ဢသၢၵ်ႈၵႃႈၼႆႉၼိုင်ႈ ၵျူဝ်ႇၸွင်ႇလီၶႃႈ ၼႆၼႃႇ တႅမ်ႈၶႅမ်ႉၶႅမ်ႉၶႃႈ။ 09250783550 ဢၼ်ၼႆႉ ႁႃမႂ်ႇၼႃႇ ႁႃမႂ်ႇၵၼ်။ ဝၼ်းသုၵ်း ဢသၢၵ်ႈ 31 ၶႃႈၼေႃႈ၊ 31 ဝၼ်းသုၵ်း 8 3 24 မီး 6 မီး 7 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပီၼႆႉ ၵျူဝ်ႇလီၶႃႈ။ ဢသၢၵ်ႈ 31 ၵိူတ်ႇဝၼ်းသုၵ်း ပီၼႆႉ ၵျူဝ်ႇလီတႄႉတႄႉၶႃႈၼေႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၵႃႉၶၢႆၵေႃႈလီ ႁႃငိုၼ်းၵေႃႈလႆႈလီၶႃႈ။ ၵႂႃႇတၢင်းလႂ်ၵေႃႈ ဢမ်ႇမီးၽေးၶႃႈ။ ၵႂႃႇတၢင်းလႂ်ၵေႃႈ ၵႂႃႇလႆႈမႃးလႆႈၶႃႈ။ ယိၼ်းလီၸွမ်းၶႃႈ ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 31 ၶႃႈ။ ၵိူတ်ႇဝၼ်းသုၵ်း 1341။ 1341 1381 ဢႃႇယုလႆႈ 30 ၶႃႈ။ ဢႃႇယုလႆႈ 40 ဢႃႇယုလႆႈ 40 ၶႃႈၼေႃႈ။ ၶႂ်ႈထၢမ်ၸိူင်ႉႁိုဝ်ၶႃႈၼၼ်ႉ၊ ၶႂ်ႈထၢမ်ဝႃႈ ၵျူဝ်ႇၸွင်ႇလီၼႆႁႃႉ၊ ဢမ်ႇၼၼ်ဝႃႈ ၶႂ်ႈၵိူတ်ႇပီသင်ၼႆၶႃႈ။ မၼ်းၼႅတ်ႈၼႃႇၼေႃႈ၊ ၼႅတ်ႈၼႃႇ၊ ၶိုၼ်းတႅမ်ႈမႂ်ႇၵၼ်ၼေႃႈ။ ၶိုၼ်းတႅမ်ႈမႂ်ႇ။ ပဵၼ်ပီသင် ပဵၼ်ပီသင်ၶႃႈ။ ႁဵတ်းၸိူင်ႉၼႆၵေႃႈလႆႈ။ 2524 ၵိူတ်ႇပီသင်ၶႃႈ ၼႆႉတႄႉ တူၺ်းလႄႈၶႃႈ ၵေႃႈပဝ်ႇဝၢင်းၸႅင်ႈလႆႈၼေႃႈ။ 2524။ ၶုၼ်သႅၼ်း ၶုၼ်သႅၼ်း။ 2524 ၼႆႉ ၵိူတ်ႇပီၵႆႇၶႃႈ ၵိူတ်ႇပီၵႆႇၶႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ၵူတ်းသျႄးၵၼ်ၶႃႈၼႃႈ၊ ၵူတ်းသျႄး ၵွႆႈထၢမ်ၶႃႈ၊ ၵူတ်းသျႄးၼမ်ၼမ်။ ႁဝ်းၶႃႈလူဝ်ႇၽိုၵ်းၵၼ်ၶႃႈၼေႃႈ။ ဢၼ်ႁဝ်းၶႃႈပဵၼ်တႆးၼႆႉ ႁဝ်းလူဝ်ႇၽိုၵ်း လူဝ်ႇၽိုၵ်းႁႂ်ႈလွင်ႈၵပ်းသိုပ်ႇၶႅမ်ႉၶိုၼ်ႈ လွင်ႈမီးၼမ်ႉၸႂ်ၶႅမ်ႉၶိုၼ်ႈလိူဝ်ၵဝ်ႇ။ ႁဝ်းၶႃႈလူဝ်ႇၽိုၵ်းသင်ၶူမ်းႁဝ်း ႁႂ်ႈမီးလွင်ႈၵႂၢမ်းတၼ်းသမႆ ပိူၼ်ႈႁွင်ႉဝႃႈ ၽတ်ႉထၼႃးၼၼ်ႉၼႃႇ ၽတ်ႉထၼႃး ၵၢၼ်ၽတ်ႉထၼႃး။ ပေႃးႁဝ်းၶႃႈ ယွၼ်းၵိၼ်ၼမ်ႉပိူၼ်ႈ ပေႃးပိူၼ်ႈပၼ်ၵိၼ်ၼႃႇ ႁဝ်းဢမ်ႇၶွပ်ႈၸႂ်ၼႆ မၼ်းၶႅမ်ႉၵႃႈၼႃႇ။ ပေႃးႁဝ်းတွင်ႈမႆႈၼမ်ႉဝႃႈ ယွၼ်းၵိၼ်ၼမ်ႉႁႂ်ႈၵွၵ်းလူး ပေႃးလႆႈၵိၼ်ယဝ်ႉၵေႃႈ တိုၵ်ႉပိုၵ်းၵႂႃႇပႅတ်ႈလႄႈ ၸူမ်းမႃးၶႃႈၼႃႇ။ လႆႈၵိၼ်ၼမ်ႉၸႂ်ပေႃးလီယဝ်ႉ ယိၼ်းၸူမ်းတႄႉတႄႉၶႃႈ ၵျေးၸူးယႂ်ႇၶႃႈ ၶွပ်ႈၸႂ်ၶႃႈ ပိူၼ်ႈဝႃႈၸိူင်ႉၼၼ်ၼႃႇ။ လူဝ်ႇလႆႈဝႃႈၶႃႈ လူဝ်ႇလႆႈႁဵတ်းၶႃႈ လူဝ်ႇလႆႈၽိုၵ်းၶႃႈ။ ႁဝ်းပဵၼ်ၵူၼ်းထိူၼ်ႇ ႁဝ်းပဵၼ်ၵူၼ်းပႃႇ ႁဝ်းပဵၼ်ၵူၼ်းလွႆ ႁဝ်းဢမ်ႇႁဵတ်းၼႆတႄႉ ယႃႇပေဝႃႈလႃးလႃး။ ႁဝ်းပဵၼ်ၵူၼ်းၵႃႈလႂ်ၵေႃႈယဝ်ႉ ႁဝ်းပဵၼ်ၵူၼ်းမိူင်းလႂ်ၵေႃႈယဝ်ႉ ႁဝ်းပဵၼ်ၵူၼ်းတီႈလႂ်ၵေႃႈယဝ်ႉ ႁဝ်းလူဝ်ႇလႆႈလဵပ်ႈႁဵၼ်းဝႃႈ ပိူၼ်ႈၶိုၼ်ႈယႂ်ႇမႂ်ႇသုင် ၵႃႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ ႁဝ်းလူဝ်ႇလႆႈပွင်ႇၸႂ်ဝႃႈ လူဝ်ႇလႆႈႁဵတ်းၼႆ တႃႇတေၶိုၼ်ႈယႂ်ႇ ႁဝ်းလူဝ်ႇႁဵတ်းၸိူင်ႉၼႆ။ တင်ႈတႄႇဢဝ် ပေႃးႁဝ်းယၢမ်ႈၵႃႈထိူၼ်ႇၵေႃႈ ယၢမ်ႈၵႃႈႁိူၼ်း ယၢမ်ႈၵႃႈႁိူၼ်းၵေႃႈ ယၢမ်ႈၵႃႈထိူၼ်ႇ တင်ႈတႄႇဢဝ်ၵၢၼ်လဵၵ်ႉ တေႃႇထိုင်ၵၢၼ်ယႂ်ႇ ႁဝ်းၶႃႈလူဝ်ႇၽိုၵ်းၵၼ်ဝႆႉ။ ၼႆၵေႃႈ ႁဝ်းၶႃႈယွၼ်းႁႂ်ႈသူၸဝ်ႈသျႄးၼႆႉ ဢမ်ႇၸႂ်ႈဝႃႈ ၶႂ်ႈၸႂ်ႈ ၶႂ်ႈလႆႈသင်ၼႃႇ ဢမ်ႇၸႂ်ႈ။ ႁဝ်းၶႃႈသွၼ်ၵၼ်ၼႃႇ ႁႂ်ႈႁူႉဝႃႈ ၵႂၢမ်းမၢၼ်ႈဝႃႈ ဢပျေးဢယူႇၼၼ်ႉၼႃႇ ၵႂၢမ်းမၢၼ်ႈ ပၼ်သူၵႂႃႇ ၵေႃႈတွပ်ႇၶိုၼ်းမႃး ၵျေးၸူးႁဝ်းၼႃႇ။ ႁဝ်းၶႃႈလၢတ်ႈပၼ်သူၸဝ်ႈ သူၸဝ်ႈၵေႃႈ ႁူႉတႄႉႁူႉၵူႈၵေႃႉ ၵူၼ်းလၵ်းတႄႉလၵ်းၵူႈၵေႃႉ တၢင်းႁူႉၵေႃႈမီးၵူႈၵေႃႉ။ ႁဝ်းၶႃႈယွၼ်းႁႂ်ႈသူၸဝ်ႈ ၵူတ်းသျႄးၵွၼ်ႇၼႃႇ ၵူတ်းသျႄးၵွၼ်ႇ။ ပေႃးဝႃႈၵမ်းသိုဝ်ႈသိုဝ်ႈၵေႃႈ ၵူတ်းသျႄးၵွၼ်ႇၼႃႇ ၸင်ႇၵွႆႈထၢမ်ၼႃႇ။ ၶႂ်ႈဝႃႈၸိူင်ႉၼႆၶႃႈ။ ပေႃးႁဝ်းၶႃႈဢမ်ႇသွၼ်ၵၼ်ၼႆ ႁဝ်းၶႃႈႁဵတ်းၵေႃႉၵၼ်ၼႆ မၼ်းတေဢမ်ႇလႆႈတၢင်းႁူႉဢၼ်မႂ်ႇမႂ်ႇၶိုၼ်ႈမႃးၼေႃႈ။ ႁဝ်းၶႃႈလူဝ်ႇသွၼ်ၵၼ် ႁူႉယဝ်ႉ ႁဝ်းၶႃႈလူဝ်ႇတွႆႇသတိၵၼ် ႁႂ်ႈလႅတ်း ႁႂ်ႈလၵ်း ႁႂ်ႈတိူဝ်းတွၼ်းလိူဝ်ၵဝ်ႇ ၵူႈၶိင်ႇၵူႈယၢမ်း ၵူႈဝၼ်းၵူႈဝၼ်း။ မိူဝ်ႈဝႃး မိူဝ်ႈၼႆႉ မိူဝ်ႈၽုၵ်ႈၵေႃႈ ႁဵတ်းၵေႃႉၵၼ်၊ မိူဝ်ႈပူၼ်ႉမႃးၵေႃႈ ႁဵတ်းၵေႃႉၵၼ်။ ဢၼ်လႂ်တီႈတူၺ်းယဝ်ႉ ပႆႇလႅပ်ႈလွႆႉ ပႆႇၶႅမ်ႉလႅပ်ႈ ႁဝ်းၶႃႈၵေႃႈ လူဝ်ႇမူၼ်ႉမႄး ၼင်ႇႁိုဝ်တေတိူဝ်းတွၼ်းလိူဝ်ၵဝ်ႇ ၶႅမ်ႉတွၼ်းလိူဝ်ၵဝ်ႇၶႃႈၼေႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် တေမႃးထၢမ်ၼႆၵေႃႈ ဢမ်ႇဝႃႈထၢမ်မၢႆၾူၼ်း ဢမ်ႇဝႃႈထၢမ်ဢႃႇယု ထီႉၼိုင်ႈ ယွၼ်းႁႂ်ႈၵူတ်းသျႄးႁႂ်ႈၵွၼ်ႇၶႃႈၼေႃႈ။ ပေႃးဝႃႈ ႁဝ်းၶႃႈၵေႃႈ ပိုင်ႈဢိင်သူၸဝ်ႈ ၸႂ်ယႂ်ႇသူၸဝ်ႈ၊ သူၸဝ်ႈပဵၼ်လုၵ်ႈၶႃႉ တီႈၶဝ်မႃးၸႂ်ႉပေႃႇရိၵၢၼ် မႃးထၢမ်တူၺ်း ၶႂ်ႈႁူႉလႄႈမႃးထၢမ် မႃးပၼ်ႁႅင်းပႂ်ႉတူၺ်း ပႂ်ႉထွမ်ႇပႂ်ႉတူၺ်းႁဝ်းၶႃႈ၊ ႁဝ်းၶႃႈၵေႃႈ ယိၼ်းၸူမ်း ယိၼ်းလီတွၼ်ႈႁပ်ႉ။ သူၸဝ်ႈၵေႃႈ ၶႂ်ႈမိူၼ်ၵၼ်ၼႃႇ၊ မိူၼ်ၵၼ်ဝႃႈ ႁဝ်းၶႃႈ ဢိင်ၺႃႉ မိင်ႇၺႃႉ ပိုင်ႈဢိင်ၵၼ်၊ ၵူၺ်ႈပိုင်ႈငၢမ်ႈ ငၢမ်ႈပိုင်ႈၵူၺ်ႈ။ သူၸဝ်ႈၶႂ်ႈတူၺ်းဝႃႈ ၵျူဝ်ႇၸွင်ႇလီ၊ ဢသၢၵ်ႈၵႃႈၼႆႉ ၵျူဝ်ႇပဵၼ်ႁိုဝ်။ ယဝ်ႉၵေႃႈ ၶႂ်ႈထၢမ်ဝႃႈ မၢႆၾူၼ်းၼႆႉ ၸွင်ႇလီ ၸွင်ႇလွတ်ႈၽေး ၸွင်ႇမီးငိုၼ်းၼႆ ၶႂ်ႈထၢမ်။ မီးတၢင်းလူဝ်ႇတင်းသွင်ၽၢႆႇ ၶႂ်ႈထၢမ် ၶႂ်ႈယိၼ်း ၶႂ်ႈႁူႉ။ ႁဝ်းၶႃႈႁဵတ်းၵေႃႉၵၼ်ၼႃႇ၊ ႁဝ်းၶႃႈယွၼ်းမဵတ်ႉတႃႇ ယႂ်ႇယႂ်ႇၼမ်ၼမ် ႁႂ်ႈသူၸဝ်ႈၵူတ်းသျႄးပၼ်။ ပေႃးၵူတ်းသျႄး ၸင်ႇၵွႆႈထၢမ်ၵၼ်ၼႃႇ။ ၵူတ်းသျႄးယဝ်ႉၶႃႈ။ เริ่มต้นชีวิตใหม่ ဢၼ်ၼႆႉ လႆႈလႅပ်ႈလွႆး ၶႅမ်ႉလႅပ်ႈယဝ်ႉၶႃႈ။ วันอาทิตย์ อายุ 36 ၶႃႈၼေႃႈ။ ၸိူင်ႉၼႆႁႃႉၶႃႈ။ လီႁၵ်ႉ လီႁၵ်ႉ လီႁၵ်ႉလုၵ်ႈၶႃႉၶႃႈ။ ဢသၢၵ်ႈ 36 เกิดวันอาทิตย์ 8 1 8 8 2 16 8 3 24 8 4 32 ၶိုၼ်ႈတူဝ်သီႇ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ เกิดวันอาทิตย์ ၼိုင်ႈ သွင် သၢမ် သီႇ။ ပီၼႆႉ ၵျူဝ်ႇလီတႄႉတႄႉၶႃႈဢေႃႈ။ เริ่มต้นชีวิตใหม่ ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ၵႃႉၶၢႆၵေႃႈလီၶႃႈ။ တူဝ်သီႇၼႆႉ ပွင်ႇဝႃႈ ၵၢၼ်ၵႃႉၶၢႆလီၵႄႈ။ ပေႃးပီၶႂ်ႈၵႂႃႇတၢင်ႇဝၢၼ်ႈတၢင်ႇမိူင်း ၵႂႃႇၵႃႉ ၶၢမ်ႈဝၢၼ်ႈၶၢမ်ႈမိူင်း ၼိုင်ႈၶႅၼ်းလီ ၼိုင်ႈၵႆႉ ၼိုင်ႈၶႅၼ်းမီးငိုၼ်းၼႃႇ ပဵၼ်ၵၢၼ်ဢၵျူဝ်းၽၢႆႇလွင်ႈတၢင်းၵႃႉ ပၼ်ဢၵျူဝ်းၽၢႆႇၵႃႉၶၢႆၶႃႈ။ ပဵၼ်တူဝ်သီႇၶႃႈ ပီၼႆႉ။ ၼႂ်းတူဝ်သီႇၼႆႉ ပီၼႆႉ တေလႆႈၶမ်းၼမ်ၼႃႇၶႃႈ ၶမ်းတေလႆႈ။ ယဝ်ႉၵေႃႈ သင်ဝႃႈ တိုၵ်ႉၼုမ်ႇတိုၵ်ႉၵမ်ၼႆၵေႃႈ တေလႆႈလုၵ်ႈလၢင်းလီၶႃႈ ပီၼႆႉ တေတွင်ႉၶႃႈၼေႃႈ။ ၼႆႉၵေႃႈ ပဵၼ်လွင်ႈလီၶႃႈ။ တေလႆႈငိုၼ်း တေလႆႈၶမ်း တေလႆႈလုၵ်ႈလၢင်းလီ ယဝ်ႉၵေႃႈ ၵႃႉၶၢႆလီ ယဝ်ႉၵေႃႈ ၵျူင်ႇၵေႃႈလီ လၢပ်ႈၵေႃႈလီၶႃႈ။ လွင်ႈတၢင်းႁၵ်ႉၵေႃႈလီ ၵၢၼ်ၵႃႉၵၢၼ်ၶၢႆၵေႃႈလီ ၽၢႆႇႁႃငိုၼ်းၵေႃႈလႆႈလီၶႃႈ။ ယိၼ်းလီၸွမ်းၶႃႈ။ ၵူၼ်းၵိူတ်ႇဝၼ်းဢႃးတိတ်ႉ ဢသၢၵ်ႈ 36 ၶႃႈၼေႃႈ เริ่มต้นชีวิตใหม่ ယိၼ်းလီၶႃႈ။ ၸူမ်းၶႃႈၼႃႈ တီႈၵူတ်းသျႄးပၼ်ၶႃႈ။ ၸူမ်းတႄႉတႄႉၶႃႈ။ ၶႂ်ႈတႅမ်ႈဝႃႈၸိူင်ႉၼႆ 1983 ပီၼႆႉ ယူႇၼႆႉၼႃႇႁႃႉ ဝႃႈႁင်းၶႃႈ ႁိုဝ် ၵိူတ်ႇပီသင်ၼႆၶႃႈ။ ဢၼ်ၼၼ်ႉၵေႃႈ ပဵၼ်ႁိုဝ်ၶႃႈၼႆၶႃႈ။ ဢဝ်ၶႃႈ ပေႃးဝႃႈ ပေႃႈမႄႈပီႈၼွင်ႉၶဝ်ထၢမ်ၼႆၼႃႇ ယွၼ်းႁႂ်ႈတႅမ်ႈၶႅမ်ႉၶႅမ်ႉၼႃႇ ဢၼ်တႅမ်ႈဝႃႈ 1300 ၵႃႈၼႆႉၼိုင်ႈ ယဝ်ႉၵေႃႈ ၵိူတ်ႇပီၼႆႉ လိူၼ် ၵိူတ်ႇဝၼ်းၼႆႉၼႆႉ တႅမ်ႈတွၼ်ႈလီလီ။ ပေႃးဝႃႈ ၶဵၼ်ဢႃႇယုၼႆၵေႃႈ ဢႃႇယု 50 ၵိူတ်ႇဝၼ်းသုၵ်း ဢႃႇယု 30 ၵိူတ်ႇဝၼ်းသုၵ်း တႅမ်ႈၸွမ်းၵၼ်ယဝ်ႉ ၸင်ႇၵွႆႈသူင်ႇၶႃႈဢေႃႈ။ ပေႃးဝႃႈ တႅမ်ႈပီၼႆၵေႃႈ တႅမ်ႈပီႁေ ဝၼ်းၵိူတ်ႇႁေ ယဝ်ႉၵေႃႈ ၵိူတ်ႇပီသင်ၶႃႈၼႆ ၸင်ႇၵွႆႈသူင်ႇ။ ပေႃးဢမ်ႇၼၼ်ၵေႃႈ ပီၼႆႉ ၵျူဝ်ႇၸွင်ႇလီၶႃႈၼႆ ၸင်ႇၵွႆႈသူင်ႇ။ တႅမ်ႈႁႂ်ႈၶႅမ်ႉၶႅမ်ႉ ႁႂ်ႈဢၢၼ်ႇတူၺ်း။ ပေႃးဢၢၼ်ႇတူၺ်းလဵပ်ႈလွႆးယဝ်ႉၼႆ ၶႅမ်ႉလႅပ်ႈယဝ်ႉၼႆ ၸင်ႇၵွႆႈသူင်ႇပၼ်ၼႃႇ။ ပေႃးဢမ်ႇၼၼ်ၵေႃႈ ၶႃႈၵေႃႈပိုတ်ႇတူၺ်းၼႆႉ ဢမ်ႇႁူႉဝႃႈတေထၢမ်လွင်ႈသင်ၼေႃႈ။ တေထၢမ်ဝႃႈ ၵိူတ်ႇပီသင်ၼႆႁႃႉ၊ ဢမ်ႇၼၼ်ၵေႃႈ ထၢမ်ဝႃႈ ၵျူဝ်ႇၸွင်ႇလီၼႆႁႃႉၼႆ ၶႃႈဢမ်ႇၸၢင်ႈတွပ်ႇ တီႈပေႃႈမႄႈပီႈၼွင်ႉၶဝ်ထၢမ်ၼႃႇ။ ဢဝ်တူၺ်းၵျူဝ်ႇ ဢၼ်ၼႆႉ ပွင်ႇၸႂ်ၵမ်းလဵဝ်ၶႃႈ။ 1341 ၶူႈ တူၺ်းၵျူဝ်ႇၸွင်ႇလီၶႃႈ။ ၵိူတ်ႇဝၼ်းသုၵ်းၶႃႈၼေႃႈ။ 1341 ဢသၢၵ်ႈလႆႈ 40 ယဝ်ႉၵေႃႈ ၵိူတ်ႇဝၼ်းသုၵ်းၼေႃႈ။ ဝၼ်းသုၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ပီၼႆႉ ၵျူဝ်ႇတူၵ်း ယႃႇႁူႉၼႃႇ။ ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 40 ဢသၢၵ်ႈ 40 ပီၼႆႉ ၵျူဝ်ႇတူၵ်း ယႃႇႁူႉ လွင်ႈၸႂ်သုၵ်ႉသၵ်ႉၼႃႇ။ ပီၼႆႉ မီးလွင်ႈၸႂ်သုၵ်ႉသၵ်ႉ လွင်ႈၸႂ်သုၵ်ႉသၵ်ႉသေဢမ်ႇၵႃး ယင်းမီးလွင်ႈ ယေႃးၵႃႇပဵၼ်ၶူမ်း ပဵၼ်ၸွမ်းၽိဝ်ၼင် ၽိဝ်ၼိူဝ်ႉၽိဝ်ၼင် ပဵၼ်ၶူမ်းပဵၼ်ၵၢႆး ပဵၼ်တုမ်ႇပဵၼ်ၶူမ်း ပဵၼ်တွင်ႉၸဵပ်း တွင်ႉၵႅၼ်ႇ တွင်ႉလူႉၼႃႇ။ ဢၼ်ၼၼ်ႉၵေႃႈ တွင်ႉၸဵပ်းတွင်ႉၵႅၼ်ႇ ၼႆႉပဵၼ်ယေႃးၵႃႇ ၼႂ်းပီၼႆႉ ၵႆႉၵႆႉပဵၼ်ၶႃႈၼႃႇ ၵႆႉၵႆႉပဵၼ်။ ပေႃးႁႂ်ႈပူၼ်ႉၶေႃႈၸိူင်ႉၼႆ ႁဵတ်းႁိုဝ်ၼႆ လူဝ်ႇၵႂႃႇသိုဝ်ႉပႃယဵၼ်ႇ ပွႆႇ 42 တူဝ်ၶႃႈၼႃႇ ပွႆႇ 42 တူဝ် တေပူၼ်ႉၶေႃႈၶႃႈၼေႃႈ။ ဝၼ်းၸၼ် 1350 ၸွင်ႇလီၶႃႈ။ 1350 81 လႆႈ 31 ၵိူတ်ႇဝၼ်းၸၼ်ၶႃႈ။ 8 3 24 မီးၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပီၼႆႉ ၵျူဝ်ႇလီၶႃႈဢေႃႈ။ ၵူၼ်းၵိူတ်ႇဝၼ်းၸၼ် 1350 ပီၼႆႉ ၵျူဝ်ႇလီတႄႉတႄႉၶႃႈ။ ၵျူဝ်ႇလီ ၵၢၼ်ငၢၼ်း လၢပ်ႈၵေႃႈလီ ၵႂႃႇတၢင်းလႂ်ၵေႃႈ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး ယူႇလီၵိၼ်ဝၢၼ်ၶႃႈဢေႃႈ။ တူဝ်ၵျေႃႇၸႂ်ၵျေႃႇၶႃႈၼႃႇ။ ဝႆႉၸႂ်ၵျေႃႇၵျေႃႇၶႃႈ ဝႆႉၸႂ်ၵျေႃႇၵျေႃႇ ႁဵတ်းၵၢၼ်ၵႆႉၵႆႉၶႃႈ ပီၼႆႉ။ ၵွပ်ႈပိူဝ်ႈဝႃႈ ၵျူဝ်ႇလီ ပေႃးၵျူဝ်ႇႁဝ်းလီၼႆ လူဝ်ႇႁဵတ်းၵၢၼ်ၵႆႉ ႁဝ်းတေလႆႈငိုၼ်းၼမ်။ ပေႃးဝႃႈ ၵျူဝ်ႇႁဝ်းဢမ်ႇလီၼႆ လူဝ်ႇလႆႈသတိ ႁဵတ်းၵၢၼ်ၵေႃႈ လူဝ်ႇလႆႈသတိ။ သမ်ႉပေႃးဝႃႈ ၵႆႉၵႆႉၵေႃႈယဝ်ႉ ပေႃးႁဝ်းၵၢမ်ႇဢမ်ႇလီ ၵျူဝ်ႇဢမ်ႇလီ လၢပ်ႈဢမ်ႇလီ မၼ်းၵေႃႈဢမ်ႇလႆႈငိုၼ်းလီ။ ပေႃးပီလႂ်ႁဝ်း ၵျူဝ်ႇႁဝ်းလီၼႆ ႁဝ်းလူဝ်ႇၵႆႉ ၵွပ်ႈပိူဝ်ႈႁဝ်းတေလႆႈငိုၼ်းလီ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈထုၵ်ႇ။ ၵႂၢမ်းတႆးၼႆႉ ပိူၼ်ႈဝႃႈ ၸတ်းတႃၶိုၼ်ႈ မၢၵ်ႇဢိုၼ်ႈလႅၵ်ႈၶမ်းၶူင်း ၸတ်းတႃလူင်း ၶမ်းၶူင်းလႅၵ်ႈမၢၵ်ႇဢိုၼ်ႈ ပိူၼ်ႈဝႃႈၸိူင်ႉၼၼ်။ ႁဵတ်းသင်ၵေႃႈလီၵူႈမဵဝ်း၊ ပေႃးၸူၵ်ႇတူၵ်း ႁဵတ်းသင်ၵေႃႈလႆႈသတိၵူႈမဵဝ်းၶႃႈ။ 1354 ၵိူတ်ႇဝၼ်းပုတ်ႉ တူၺ်းလွင်ႈသင်ၶႃႈ၊ တူၺ်းဝႃႈၵိူတ်ႇပီသင်ၼေႃႈ။ ဢဝ်ႁဵတ်းၼႆ လၢမ်းလၢမ်းဢဝ်ၵႂႃႇ။ 1354 ၵိူတ်ႇပီသင်ၼေႃႈ။ ၵိူတ်ႇပီလိင်းၼႃႇၶႃႈ၊ ၵိူတ်ႇပီလိင်းၶႃႈ။ 1354 ၵိူတ်ႇပီလိင်းၶႃႈ။ မၼ်းယၢင်ႈၶႃႈ။ မၼ်းယၢင်ႈ။ ၼႆႉမီးၵိုတ်းတူၺ်း မီးသွင်ၶေႃႈဢႃႈ။ ၶဝ် ၶဝ်ယၢင်ႈၵၼ် ၶဝ်ယူႇၸုမ်းလဵဝ်ၵၼ်။ ဢၼ်ၼႆႉၵူၼ်းတီႈၵဝ်ႇၵဝ်ႇ။ ဢၼ်ၼႆႉမီး 28 ၵေႃႉ။ ၵူၼ်းသျႄးမီး 14 သျႄး။ မိူၼ်ၵၼ်ၶႃႈ။ ဢၼ်ၼႆႉပဵၼ်ၸုမ်းၵဝ်ႇ ၼႃႇ တီႈၶဝ်ယၢမ်ႈတူၺ်းတႃႇသေႇ ၶဝ်ၵေႃႈမႃးတွပ်ႇတူၺ်း။ သျႄးယဝ်ႉၶႃႈ။ 097609763 ႁၢမ်ႈဝႆႉၶႃႈၼႃႇ။ รักมากที่สุด รักมากที่สุด ဢၼ်ၼႆႉ ႁၢမ်ႈဝႆႉၼႃႇ။ 0987609763 ၼႆႉ 76 မီးသွင်တီႈၵၼ် ၶႅမ်ႉၶႃႈၼႃႇ ႁၢမ်ႈဝႆႉၶႃႈ။ သၢႆၼမ်ႉတဵင်းလၢႆးၶႃႈ ၵမ်းၶႃႈၼႃႇ။ သၢႆၼမ်ႉတဵင်း သၢႆၼမ်ႉတဵင်း မီးၵႃႈလႂ်ၶႃႈ သၢႆၼမ်ႉတဵင်းၼႆႉ သၢႆၼမ်ႉတဵင်း ဝဵင်းလၢႆးၶႃႈ။ 084068 ယဝ်ႉၵေႃႈ 9539။ လီ လီ 06 ၼၼ်ႉလီ ယဝ်ႉၵေႃႈ မီးၼႂ်းတွင်ႉၼႂ်းသႆႈ ပဵၼ်တီႈတွင်ႉၼွႆႉၼႃႇ။ လီၶႃႈ ႁၢမ်ႈဝႆႉၼႃႇ။ သၢႆၼမ်ႉတဵင်း ဝဵင်းလၢႆးၶႃႈ။ သၢႆလႅတ်ႇ လႄႈ ငဝ်းလိူၼ်လႅင်း 06277491818 လီၶႃႈ ႁၢမ်ႈဝႆႉၼႃႇ။ 1345 ဝၼ်းဢင်းၵၢၼ်း 1345 ထၢမ်လွင်ႈႁင် เกิดปีอะไรครับ ဢေႃႈ လႆႈၶႃႈ ဢသၢၵ်ႈ 32 81 မီး 8 မီး 9 မီး 9 ဢၼ်ၼႆႉၸမ်ႉ မီး 4။ 1349 ၵိူတ်ႇပီၵတၢႆႇ ၵိူတ်ႇပီပၢင်တၢႆးၶႃႈ။ လိၼ်ႇတႃႉ ဢႃႇယု 32 ဢၼ်ၼႆႉၵိူတ်ႇပီၵတၢႆႇၼႃႇ ၵိူတ်ႇပီၵတၢႆႇ ပီပၢင်တၢႆးၶႃႈ။ သျႄးယဝ်ႉၶႃႈ။ 0980900711 ႁၢမ်ႈဝႆႉဝႆးဝႆးလႃႈ ပေႃးၸႂ်ႉၸိူင်ႉၼႆတႄႉ ပဵၼ်သထေးလႄႈဝႃႈ ပီႈ ပီႈ ႁၢမ်ႈဝႆႉဝႆးဝႆးလႃႈ ၼႃႇ ႁၢမ်ႈဝႆႉဝႆးဝႆးၶႃႈ။ သုၼ်မၼ်းၼမ်ၼႃႇၶႃႈ။ ပေႃးၶႂ်ႈၶႅမ်ႉၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ เกิดวันเสาร์ อายุ 34 ปี อยากถามว่าการงานการเงินเป็นไงบ้างครับ อายุ 34 วันเสาร์เนาะ 34 11 ต้องใช้นิดคือ 2 เกิดวันเสาร์ 1 2 ปีၼႆႉ ၵၢၼ်ငၢၼ်းလီၶႃႈ။ ทวัชชัย จันทรัตน์ ပီ ปีนี้ดวงดีมากๆครับ ดวงดี การเงินดี การงานดี ความรักสมหวังครับ ลงโคจรถึงดาวพฤหัส จะมีมิตรที่ดี มีชื่อเสียงโด่งดัง และจะได้พบเจอคนที่ห่างกันไปนาน เพื่อนเก่า ความรัก คนรักเก่า จะกลับมาเจอกันใหม่ภายในปีนี้ครับ ยินดีด้วยครับ ดวงดีครับ တူၺ်း မွႆႇထွင်းၶမ်း မႆႉၵီႇ ယၢင်ႇၼႆႉ ไม่เกี่ยวกัน ထၢမ်ႁင်းၶႃႈလႃႇၼႆႉ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ 1997 ၵူႈပီသင်ၶႃႈ။ ဢေႃႈ ၵိူတ်ႇပီသင်ၶႃႈ ၵၼ်ႇတေႃးၶႃႈ။ ဢၼ်ၼႆႉ တေၸွႆႈလႆႈၶႃႈ။ 1997 ၵိူတ်ႇပီသင်ၶႃႈ။ 1997 1997 ၵိူတ်ႇပီဝူဝ်းၶႃႈ ၵိူတ်ႇပီဝူဝ်း။ 1997 ၵိူတ်ႇပီဝူဝ်းၶႃႈ။ ဢဝ်လွင်ႈၵျူဝ်ႇၶႃႈၼႆဝႃႈ လွင်ႈၵျူဝ်ႇၶႃႈၼႆဝႃႈ မၼ်းထၢမ်မႃးၵႃႈလႂ်ၼႆ။ လွင်ႈၵျူဝ်ႇၶႃႈ။ 1345 ဝၼ်းဢင်းၵၢၼ်းၶႃႈၼေႃႈ။ ဝၼ်းဢင်းၵၢၼ်း 1345 လႄႈၵေႃႈ 81 မီး 6 ဢႃႇယု 36 ၶႃႈၼေႃႈ။ ဢႃႇယု 36 ၵိူတ်ႇဝၼ်းဢင်းၵၢၼ်း ၵိူတ်ႇဝၼ်းဢင်းၵၢၼ်းၼႃႇ ၼိုင်ႈ သွင် သၢမ် သီႇ ပီၼႆႉ ၵျူဝ်ႇလီၶႃႈ။ ၵွင်ၶမ်းတႆးၼႃႇ ၵွင်ၶမ်းတႆး 1345 ဝၼ်းဢင်းၵၢၼ်း ပီၼႆႉ ၵျူဝ်ႇလီတႄႉတႄႉၶႃႈ။ ၵေႃႈဝႃႈ ၵျူဝ်ႇၵူၼ်းဝၼ်းဢင်းၵၢၼ်း ၵျူဝ်ႇသမ်ႉၵႂႃႇထိုင်ၼႂ်းဝၼ်းၽတ်း ပဵၼ်ဝၼ်းထွၵ်ႈၼႃႇ။ ဢင်းၵၢၼ်းလႄႈဝၼ်းၽတ်း ပဵၼ်ဝၼ်းထွၵ်ႈၵၼ်။ ပီၼႆႉ တေမီးၵူၼ်းၸွႆႈထႅမ်ၼမ် တေမီးၵူၼ်းႁၵ်ႉၼမ် ၵေႃႉႁၵ်ႉၵဝ်ႇ တႆးၵေႃႉၵဝ်ႇ ၽၢတ်ႇၵၼ်ႁိုင် ယၢၼ်ၵၼ်ႁိုင်ယဝ်ႉ တေလႆႈၶိုၼ်းမႃးႁူပ်ႉၵၼ် ၸႂ်ၵၼ် ပီၼႆႉ မီးလွင်ႈၵျေႃႇသိူဝ်းၸႂ်လႄႈ ႁူပ်ႉၵၼ် ၸူမ်းၸူမ်းသိူဝ်းသိူဝ်း။ ပေႃးမီးၵၢၼ်ၵႃႉၵၢၼ်ၶၢႆၼႆၵေႃႈ တေမႃးဢုပ်ႇလွင်ႈၵႃႉၶၢႆႁႂ်ႈလႆႈၵႃႉၶၢႆၸွမ်းၵၼ် မီးၼမ်ႉမျၢတ်ႈၼမ်ႉတူဝ်တႄႉတႄႉ။ သင်ဝႃႈ လူဝ်ႇလႆႈဢမူၺ်ႇ ၵူၼ်းထဝ်ႈၵူၼ်းၵႄႇ ၶူဝ်းၵဝ်ႇၶူဝ်းမွၼ်း တီႈသူၼ်တီႈၼႃးတီႈလိၼ် ၶွင်မီးၵႃႈမီးၶၼ် ၼႂ်းပီၼႆႉ ၵွင်ၶမ်းတႆး တိုၼ်းတေလႆႈဢမူၺ်ႇ ၵူၼ်းထဝ်ႈၼႂ်းပီၼႆႉၶႃႈ။ ယိၼ်းလီၸွမ်းၶႃႈ ၸူမ်းၶႃႈ လီတႄႉတႄႉၶႃႈ ၼႂ်းပီၼႆႉၼႃႇ။ သိုပ်ႇၵႂႃႇထႅင်ႈ ဢႃႇယု 17 ၵိူတ်ႇဝၼ်းဢင်းၵၢၼ်းၼႆၶႃႈ။ ဢႃႇယု 17 ၵိူတ်ႇဝၼ်းဢင်းၵၢၼ်း 818 8 2 16 ၵိုတ်းတူဝ် 3။ ဢူဝ်ႈ ပီၼႆႉၼႆႉ ၵူၼ်းဝၼ်းဢင်းၵၢၼ်းၼႆႉ တေၵႆႉၽိတ်းၵၼ်ၶႃႈ။ လွင်ႈသူပ်းလွင်ႈၵႂၢမ်းၶႃႈ ဝႆႉသတိတႄႉတႄႉၶႃႈၼႃႇ။ ဢၼ်ၼႆႉပဵၼ်ပီႈၼွင်ႉၵဵင်းတုင်ၶႃႈၼေႃႈ။ ၼၢင်းပေႃးဢွၼ်ႇၵဵင်းတုင်ၼႆၶႃႈ။ ၼၼ်ႉၼႆႉ ႁဝ်းၶႃႈၵေႃႈ ယၢမ်ႈပႆဢႅဝ်ႇၵဵင်းတုင်မိူၼ်ၵၼ်ၶႃႈ။ ဢေႃႈၶႃႈ ၵူၼ်းဝၼ်းဢင်းၵၢၼ်းၵဵင်းတုင်ၶႃႈၼေႃႈ။ ၼႆႉၵေႃႈ ႁႂ်ႈဝႆႉသတိသူပ်းၵႂၢမ်းၶႃႈ။ ယိၼ်းၸူမ်းၶႃႈ။ ယဝ်ႉၵေႃႈ သျႄးယဝ်ႉၶႃႈ။ ဢႃႇယု 36 ၵိူတ်ႇဝၼ်းဢင်းၵၢၼ်းမိူၼ်ၵၼ်ၶႃႈ။ ဢႃႇယု 36 ၵိူတ်ႇဝၼ်းဢင်းၵၢၼ်းၼေႃႈ။ တိုၵ်ႉတူၺ်းမႃးၵႅမ်ႈၼႆႉ ၸႂ်ႈၵေႃႉလဵဝ်ၼႃႇ။ ၵိူတ်ႇ တူၺ်းမႃးၵေႃႈလႆႈ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36 ၼိုင်ႈ သွင် သၢမ် သီႇ ပီၼႆႉ ၵျူဝ်ႇလီတႄႉတႄႉၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ တၢင်းႁၵ်ႉၵေႃႈလီ လွင်ႈယူႇလီၵိၼ်ဝၢၼ်ၵေႃႈၶႅမ်ႉ တေလႆႈႁူပ်ႉတႆးၵေႃႉၵဝ်ႇ တႆးၵေႃႉမွၼ် ဢၼ်ႁိုင်ၵႂႃႇၽၢတ်ႇယဝ်ႉ ၶိုၼ်းလႆႈမႃးႁူပ်ႉၵၼ် ပဵၼ်လွင်ႈလီ။ ဢမ်ႇၼၼ်ၵေႃႈ တေလႆႈဢမူၺ်ႇ တီႈသူၼ် တီႈလိၼ် တီႈၼႃး ၶူဝ်းမီးၵႃႈၶၼ် ငိုၼ်းၶမ်းၶွင်ၵဝ်ႇ ၸၢင်ႈလႆႈႁပ်ႉ တီႈၵူၼ်းထဝ်ႈၵူၼ်းၵႄႇ ယိုၼ်ႈမွပ်ႈပၼ်ႁဝ်းၼႂ်းပီၼႆႉၶႃႈ။ လီၶႃႈ ပီၼႆႉလီတႄႉတႄႉၶႃႈ။ ဢႃႇယု 36 ၵိူတ်ႇဝၼ်းဢင်းၵၢၼ်း ၵျူဝ်ႇၵေႃႈလီ လၢပ်ႈၵေႃႈလီတႄႉတႄႉၶႃႈၼေႃႈ။ ယဝ်ႉၵေႃႈ မၢႆၽူင်းတႄႉ ဢမ်ႇလီၶႃႈ။ မၢႆၽူင်းလူဝ်ႇႁႃမႂ်ႇၶႃႈဢေႃႈ။ 094 0404 4012741 ဢမ်ႇလီၶႃႈ။ ဢၼ်ၼႆႉႁႃမႂ်ႇၼႃႇ ႁႃမႂ်ႇၶႃႈ။ ပေႃးဝႃႈသုၼ်ၼမ်ၼႃႇ ပေႃးသူၸဝ်ႈၶႃႈႁိူင်းလီ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈၼေႃႈ။ ယိၼ်းၸူမ်းၼမ်ၼမ်ၶႃႈ။ ၵွင်ၶမ်းတႆး သျႄးယဝ်ႉၶႃႈ။ 0987609763 ၼႃႇ တႆးမိူင်းၼွင် လႅၵ်ႈဝႆးဝႆးၶႃႈ လႅၵ်ႈဝႆးဝႆး ဢမ်ႇလီၶႃႈ။ ဢၼ်ၼႆႉတိုၼ်းဢမ်ႇလီၶႃႈၼေႃႈ ဢမ်ႇလီသေဢိတ်းၶႃႈ။ ၸိူင်ႉၼႆလႄႈ ယႃႇပေၸႂ်ႉ။ ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ယႃႇပေၸႂ်ႉလႃးလႃး မၼ်းဢမ်ႇလီၶႃႈ။ ပေႃးမၼ်းဢမ်ႇလီၵေႃႈ ယႃႇပေၸႂ်ႉၶႃႈၼေႃႈ။ မူၺ်ထွင်းၶမ်း သျႄးယဝ်ႉၶႃႈ။ တေလႆႈသူၼ် တေလႆႈသူၼ် တေလႆႈတီႈသူၼ် တီႈႁိူၼ်းၸိူဝ်းၼႆႉ ၵူၼ်းထဝ်ႈတေပၼ်ၼႃႇ။ ၵိူတ်ႇဝၼ်းၸၼ် ဢသၢၵ်ႈ 27 ဢမ်ႇၸႂ်ႈၶႃႈ ၵိူတ်ႇဝၼ်းၸၼ် 27 မီးၼႃး 2526 ဢႃႇယု 36 36 ၵိူတ်ႇဝၼ်းၸၼ်ၼေႃႈ ဢႃႇယု 36 ၵိူတ်ႇဝၼ်းၸၼ်ၼႆၵေႃႈ ၼိုင်ႈ သွင် သၢမ် သီႇ ၼိုင်ႈ သွင် သၢမ် သီႇ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 36 ၼႃႇ။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 36 ပီၼႆႉ ဝႆႉသတိ လွင်ႈၶူဝ်းလဵင်းႁၢႆၶႃႈၼႃႇ လွင်ႈလူမ်ႉလူတ်ႉ လူတ်ႉတမ် လူတ်ႉလူမ်ႉ လူတ်ႉပိၼ်ႈ ႁဝ်းပိၼ်ႈၵေႃႉလဵဝ်ၵေႃႈယဝ်ႉ ပိူၼ်ႈတမ်ႁဝ်းၵေႃႈယဝ်ႉ ၼႆ လႆႈဝႆႉသတိ လွင်ႈၶူဝ်းလဵင်းႁၢႆ ၵပဝ်ႁၢႆ မိုဝ်းထိုဝ်ႁၢႆ ငိုၼ်းၶမ်းႁၢႆ ၶူဝ်းႁၢႆ ဝႆႉသတိ လွင်ႈၸဵပ်း လွင်ႈသႅပ်ႇ လွင်ႈမီးပၼ်ႁႃၼမ် လႆႈဝႆႉသတိၶႃႈ။ ပွင်ႇဝႃႈ ၵူၼ်းဝၼ်းၸၼ် ဢသၢၵ်ႈ 36 ဢမ်ႇလီၶႃႈ ၸူမ်လီ မီးၶေႃႉၶႃႈ မီးၽေးၶႃႈ။ ပေႃးၶႂ်ႈပူၼ်ႉၶေႃႉၵေႃႈ ဢဝ်ၶႅပ်းတိၼ်ၵူႈ ပူၼ်ၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁႂ်ႈၶႃႈၼႃႇ တေလႆႈပူၼ်ႉၶေႃႉၶႃႈၼေႃႈ။ 1354 လွင်ႈၵျူဝ်ႇ ၵိူတ်ႇဝၼ်းသင်ၶႃႈ။ 1354 ၵိူတ်ႇဝၼ်းသင်ၶႃႈ။ ၵမ်းတူၺ်းၸွမ်း ထၢမ်ၵၼ်ၵမ်းဝႃႈ သျႄးယဝ်ႉၶႃႈ ၸူမ်းဢဝ်ၶႃႈ တီႈသျႄးၸူမ်း ၵူၺ်းၵႃႈ ဝၼ်းပုတ်ႉၶႃႈၼေႃႈ။ ဝၼ်းပုတ်ႉ ဢၼ်ၼေႃႈၶႃႈ 1354 ၶႃႈၼေႃႈ။ ဢသၢၵ်ႈလႆႈ 36 ၵိူတ်ႇဝၼ်းပုတ်ႉၶႃႈၼေႃႈ။ ၵိုတ်းသီႇ ၼိုင်ႈ သွင် သၢမ် သီႇ ပီၼႆႉဢမ်ႇလီၶႃႈ။ ပီၼႆႉၸူဝ်ႈၵႂႃႇတူၵ်းယႃႇႁူႉၶႃႈၼေႃႈ။ ယႃႇႁူႉတင်းဝၼ်းပုတ်ႉၼႆႉၵေႃႈ ပဵၼ်ယၢၼ်ႇသူႇၵၼ်။ ၼႂ်းပီၼႆႉၼႆႉ လႆႈဝႃႈ သုၵ်ႉသၵ်ႉ လွင်ႈသုၵ်ႉသၵ်ႉၼႆႉ မီးတင်းပီၶႃႈၼႃႇ မီးတင်းပီၶႃႈ သုၵ်ႉသၵ်ႉၸႂ်တင်းပီၶႃႈ။ ဢမ်ႇထုၵ်ႇၼီႈၽႂ် မိူဝ်ႈၼႆႉၵေႃႈ ႁူပ်ႉၵၼ်ၵႃႈၼႆႉၵွၼ်ႇၶႃႈ။ ၵူႈၵေႃႉၵူႈၵူၼ်းၶႃႈ မိူဝ်ႈၽုၵ်ႈၶဝ်ႈမႃးႁူပ်ႉၵၼ်မႂ်ႇၶႃႈၼေႃႈ ၼႂ်းလၢႆးၵၢၼ်ၸိၼ်းသႄႇ ယၢမ်း 8 မူင်းၵၢင်ၶိုၼ်းၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်း ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။